ပီၶရိတ်ႉၸဝ်ႈ 2023 လိူၼ်ဢေႇပရႄႇၵေႃႈ လႆႈမႃး 23 ဝၼ်း။ တမ်ႈတီႈၵျွင်း ၶုၼ်တမုၼ်သႃႇ ဝဵင်းတၢင်ႉယၢၼ်း ႁဝ်းၸဝ်ႈၵဝ်ႇ လႆႈမႃးၽိုၵ်းၽိတ်ႈပၢင်တြႃး ၶၢဝ်းတၢင်းသွၼ်ၼမ်ႉ ပၢင်တြႃး 10 ဝၼ်း ဝႃႈၸိူင်ႉၼႆလႄႈ တၢင်းႁူႉၸၼ်ႉသုင် ဢၼ်သိုပ်ႇမၼ်း လႆႈဝႃႈပဵၼ်တၢင်းႁူႉၸၼ်ႉသုင် မၢႆသွင် ၼႆႉ တၢင်းႁူႉၸၼ်ႉသုင် မၢႆလႂ်ၵေႃႈ မိူဝ်ႈဝႃးၼၼ်ႉ လႆႈဝႃႈပဵၼ်မၢႆၼိုင်ႈ ႁဝ်းလၢတ်ႈၵႂႃႇမိူဝ်ႈဝႃး တၢင်းႁူႉထမ်ႇမတႃႇ လေႃးၵ ဢၼ်ႁဝ်းႁူႉၼၼ်ႉၵေႃႈ ႁဝ်းႁူႉဝႃႈပဵၼ် တူဝ်ၵဝ်မႃးၶိင်းဢၢႆႈယိင်းၸၢႆး ႁဝ်းႁူႉၸိူင်ႉၼၼ်ၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ထိုင်တီႈၽြႃးပဵၼ်ၸဝ်ႈပဵၼ်ၽြႃးမႃးၵေႃႈဢေႃႈ ဢၼ်ႁဝ်းယဵၼ်ဝႃႈပဵၼ်တူဝ်ႁဝ်းၼႆႉ ၼႆႉမၼ်းၸိုဝ်ႈတူဝ်ႁဝ်းတႄႉ မၼ်းပဵၼ်သၽေႃးပိၺ်ႇၺၢတ်ႈ ႁဝ်းၵႆႉၶမ်ဝႆႉတီႈၼိူဝ်ပိၺ်ႇၺၢတ်ႈဝႆႉ။ ဢၼ်ၽြႃးပဵၼ်ၸဝ်ႈ ႁၼ်ထိုင်တႄႉၵေႃႈ ၶဝ်ႈၸူးၼႂ်းပရမၢတ်ႈၼႆႉ ၶဝ်ႈၸူးၼႂ်းလႂ် ပိၺ်ႇၺၢတ်ႈၼၼ်ႉ ပဵၼ်တၢင်ႇၸိုဝ်ႈၼႆ သဵင်ႁွင်ႉၸိုဝ်ႈႁဵၵ်ႈသဵင်ၼၼ်ႉၼေႃႈ။ တႃႇတေႁဵတ်းၵၢၼ်ဝိပသ်သၼႃႇၼၼ်ႉၼႆႉ ပိၺ်ႇၺၢတ်ႈတေထပ်းပႆတွႃႇ တေလႆႈၶၢမ်ႈပႅတ်ႈပိၺ်ႇၺၢတ်ႈ ဝႃႈတေလႆႈတူၺ်းႁႂ်ႈမၼ်းပူၼ်ႉပိၺ်ႇၺၢတ်ႈ ၶွင်ဝႃႈၼႆ။ ပေႃးလႆႈ ပေႃးတူၺ်းပဵၼ်ပိၺ်ႇၺၢတ်ႈၼႆၼႆႉ လူဝ်ႇလႆႈၶဝ်ႈၸူးပရမၢတ်ႈ လူဝ်ႇလႆႈၶဝ်ႈၸူးႁၢင်ႈ သၽေႃးပရမၢတ်ႈဢၼ်ၼၼ်ႉ မီးသီႇပိူင်ဝႃႈ စိတ်တံ စေတသိကံ ရူပံ နိဗ္ဗာနံ ပီတိ သဗ္ဗတံ။ သၽေႃးပရမၢတ်ႈၼၼ်ႉ မီးႁၢင်ႈ စိတ်တံ ၼႆႉပဵၼ်ၸႂ်၊ စေတသိကံ ၼႆႉပဵၼ်ၸႂ် လေႃးၽ တေႃးသ မေႃးႁ ဢၼ်ၽႃႁွမ်းၸႂ်ႁႂ်ႈပဵၼ်မႃးၼႆႉ ႁွင်ႉဝႃႈ စေတသိၵ်ႈ မီး 52 ဢၼ်။ စိတ်တံ စေတသိကံ ရူပံ ၼႆႉပဵၼ်ႁၢင်ႈၽၢင် ၼေႃႈ ယုပ်ႈတြႃးၼေႃႈ ဝႃႈ ရူပံ ၼိပ်ႉပၢၼ်ႇၼႃႇ ၼႆႉ ၼိပ်ႉပၢၼ်ႇၼႆႉ ပရမၢတ်ႈၼႆႉ မီးသီႇမဵဝ်း မီးလၢႆမဵဝ်းၼႃႇ။ ၼၼ်ႉပဵၼ် ၸႂ် စေတသိၵ်ႈ ယုပ်ႈ ၼိပ်ႉပၢၼ်ႇ ဝႃႈၸွမ်း ၸႂ် စေတသိၵ်ႈ ယုပ်ႈ ၼိပ်ႉပၢၼ်ႇ ၸႂ် စေတသိၵ်ႈ ယုပ်ႈ ၼိပ်ႉပၢၼ်ႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပရမၢတ်ႈသီႇပႃးၼႆႉ။ ဢၼ်ၼႆႉ ႁဝ်းတေလႆႈႁူႉၸိူင်ႉၼႆ။ ပေႃးဝႃႈပဵၼ်ၵဝ်မႃးၶိင်းၼႆႉ ယိင်းၸႂ်တေပဵၼ်ယၢင်ႇလႂ်။ ပဵၼ်ၸႂ် စေတသိၵ်ႈ ယုပ်ႈ ၼိပ်ႉပၢၼ်ႇ။ ၸႂ်လႄႈ စေတသိၵ်ႈၼၼ်ႉ မႃးလေႃးၵၼ်ၵေႃႈ မၼ်းၵေႃႈပဵၼ်ၸႂ်ဢၼ်လဵဝ်ၼၼ်ႉၼႃႇ ၼေႃႈ။ ပဵၼ်ၸႂ်လေႃးၵၼ်။ ယုပ်ႈတြႃးၼၼ်ႉၵေႃႈ ပဵၼ်တူဝ်ၼႆႉ။ ၸိူင်ႉၼၼ် ႁဝ်းဝႃႈ မိူဝ်ႈဝႃးၼၼ်ႉ မီးယုပ်ႈၼၢမ်ႇသွင်ပႃးဝႆႉ။ ယုပ်ႈၼၢမ်ႇလၢႆပႃး။ ၼိပ်ႉပၢၼ်ႇဢၼ်ၼၼ်ႉတႄႉ ႁဝ်းပႆႇလၢတ်ႈလွင်ႈၵွၼ်ႇၼေႃႈ။ ၵမ်းလိုၼ်းသုတ်းမႃး မၼ်းၵေႃႈတေပႃးမႃး။ တႄႇသၽေႃးပရမၢတ်ႈၼႆႉ မၼ်းဢမ်ႇမေႃလႅၵ်ႈလၢႆႈသေပွၵ်ႈ။ မိူဝ်ႈဝႃးႁဝ်းဝႃႈၵႂႃႇ ယုပ်ႈတြႃး ဢၼ်ႁွင်ႉဝႃႈတူဝ်ၼႆႉ ရူပတိတိ ရူပံ သၽေႃးမၼ်းၼၼ်ႉ ပဵၼ်တူဝ်ၽႂ်ၵေႃႈယဝ်ႉ သၽေႃးမၼ်း လႃႉလၢႆတူဝ် လႃႉသီႇတူဝ်ၼၼ်ႉ ပဵၼ်သင် လူႉလႅဝ်လႅၵ်ႈလၢႆႈၼႆႉ ဢၼ်ၼၼ်ႉပဵၼ်သၽေႃးမၼ်းၵူၺ်း။ ပဵၼ်ယၢင်ႇမၼ်းၵူၺ်းၵေႃႈ သၽေႃးဢၼ်လူႉလႅဝ်လႅၵ်ႈလၢႆႈ သၽေႃးတူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆႉ မိူဝ်ႈဝႃးလၢတ်ႈၵႂႃႇ။ ၸႂ်ၼႆႉသမ်ႉမေႃႁူႉ ၸႂ်ၼႆႉမေႃယၢင်ႇၵေႃႈ မၼ်းသမ်ႉမီးႁူႉသီႇမဵဝ်းၼႆႉ ႁူႉလၢႆမဵဝ်း။ ဢၼ်ၼၼ်ႉပဵၼ်ႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်း လၢႆမဵဝ်းၵေႃႈ ပဵၼ်ၼင်ႇၼၼ်ၵူၺ်း။ ႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်း ဝႃႈလႆႈတင်းၵမ်း။ ႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်း ၸႂ်ၼႆႉမၼ်းမီးသီႇဢၼ်။ ၵေႃႈၸင်ႇဝႃႈ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉ ၸဵမ်ယုၵ်ႉၸဵမ်ၼၢမ်ႇ ၸွင်ႇမၼ်ႈၵိုမ်း မၼ်ႈၵိုမ်း။ တႄႇဝႃႈ ၶၼ်ႇထႃႇႁႃႈႁူၵ်း တူဝ်ၸႂ်တင်းသွင်ၼႆႉ ႁႂ်ႈပေႃးႁူႉၸၵ်း ၸိူင်ႉၼင်ႇႁဝ်းဝႃႈ ႁႃတြႃးၺႃးၵႃႈလႂ် ႁႃတြႃးၺႃးၼႂ်းတူဝ် ႁဝ်းလႆႈႁႃတူၺ်း ၶၼ်ႇထႃႇႁဝ်းၼႆႉ ၼေႃႈ တူဝ်ၶၼ်ႇထႃႇၼႆႉ ပႃးၶၼ်ႇထႃႇႁႃႈပႃး ၼေႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ၼႆႉပဵၼ်ၶၼ်ႇထႃႇႁႃႈပႃး။ ဢၼ်ႁဝ်းဝႃႈ ယုၵ်ႉတြႃး ႁႂ်ႈႁူႉၸဵပ်း ႁႂ်ႈႁူႉတွင်း ႁႂ်ႈႁူႉသူၼ်း ႁႂ်ႈႁူႉတႅပ်းတတ်း ၼႆႉႁွင်ႉဝႃႈ ၶၼ်ႇထႃႇႁႃႈပႃးၼႆႉ ႁဝ်းသမ်ႉလႆႈလႅဝ် ဢီႈသင်ႁႂ်ႈႁႃမၼ်းၼႆႉ ႁဝ်းတေလႆႈၸႂ်ႉ ႁႂ်ႈပေႃးႁၼ် သၽေႃးဢၼ်မၢၼ်ႇမၼ်းၼၼ်ႉ ႁဝ်းသမ်ႉတေလႅဝ်ဢီႈသင်တူၺ်းမၼ်း တေလႅဝ်ဢီႈသင်ႁူႉမၼ်း တေလႅဝ်ဢၼ်လႂ်မႃးႁႃမၼ်း ၼႆႉႁဝ်းလူဝ်ႇႁူႉ။ တႃႇတေႁႃမၼ်းၼၼ်ႉ တေလႆႈဢဝ် ပူဝ်ႇႁႃႈပႃးဝႃႈ၊ ပူဝ်ႇလၢႆပႃး၊ မၵ်ႉၵင်ႇႁႃႈပႃးၼႆၵေႃႈဝႃႈ ၼေႃႈ၊ မၵ်ႉၵင်ႇႁႃႈပႃးၼႆၵေႃႈဝႃႈ ပူဝ်ႇႁႃႈပႃး ပဵၼ်ဢၼ်လဵဝ်ၵၼ်ၼေႃႈ။ ၵေႃႈႁႂ်ႈတွင်းငၢႆႈ ႁဝ်းဝႃႈပဵၼ်ပူဝ်ႇႁႃႈပႃး၊ ပူဝ်ႇလၢႆပႃး။ ပူဝ်ႇႁႃႈပႃးၼၼ်ႉ ပဵၼ်ႁိုဝ်ၼႆဝႃႈ ၸွမ်းလႄႈ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ။ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ။ ဢၼ်ၼႆႉပဵၼ်ပူဝ်ႇႁႃႈပႃး။ ပဵၼ်ၼင်ႇၵေႃႈ သတ်ႉထႃႇမၼ်းၼႆႉ ပဵၼ်ၸႂ်ယုမ်ႇယမ်ၼႆ တွင်းဝႆႉ ႁူဝ်ႁူမ်ႈၸိူင်ႉၼႆ။ သတ်ႉထႃႇၼႆႉ ပဵၼ်ၸႂ်ႁင်ၵေႃႈ ယုမ်ႇယမ်သမ်ႉ တေလႆႈယုမ်ႇယမ်မဵဝ်းႁိုဝ် ပိူၼ်ႈၸင်ႇႁွင်ႉဝႃႈ သတ်ႉထႃႇ ၸႅတ်ႈၸႅတ်ႈၸၢင်ႇၸၢင်ႇၼႆ တေလႆႈယုမ်ႇပႅတ်ႇမဵဝ်း။ ယုမ်ႇလၢႆမဵဝ်း။ ပႅတ်ႇမဵဝ်းၼၼ်ႉ ပဵၼ်ႁင်ၵူၺ်းၼႆ ယေႃးၵီႇၶဝ် ႁၵ်းမိုဝ်း ႁၵ်းမိုဝ်းထွမ်ႇတူၺ်း ၸဝ်ႈတေဝႃႈၵႂႃႇၼေႃႈ။ ဝႃႈၵေႃႈဝႃႈၸွမ်းၼႃႇ၊ ယုမ်ႇၽြႃး ယုမ်ႇတြႃး ယုမ်ႇသင်ႇၶႃႇ ယုမ်ႇၵၢမ်ႇ ယုမ်ႇဝိပသ်သၼႃႇ ယုမ်ႇမၵ်ႉ ယုမ်ႇၽူဝ်ႇ ယုမ်ႇၼိပ်ႉပၢၼ်ႇ။ ၸွင်ႇမီးပႅတ်ႇဢၼ်။ ဢၼ်ယုမ်ႇပႅတ်ႇဢၼ်ၼႆႉ ႁွင်ႉဝႃႈ ၸႂ်သတ်ႉထႃႇ ၸႅတ်ႈၸႅတ်ႈၸၢင်ႇၸၢင်ႇ၊ ယုမ်ႇၽြႃး တြႃး သင်ႇၶႃႇ ယုမ်ႇၵၢမ်ႇ ယုမ်ႇၵၢၼ်ဝိပသ်သၼႃႇ ယုမ်ႇမၵ်ႉတြႃး ယုမ်ႇၽူဝ်ႇတြႃး ယုမ်ႇၼိပ်ႉပၢၼ်ႇတြႃး ၼႆႉ ၼႆႉပဵၼ်ၸႂ်သတ်ႉထႃႇ။ ဝီႇရိယၼႆႉ ပဵၼ်လွင်ႈၵႆႉ ၼေႃႈ၊ ဝီႇရိယၼႆႉ ပဵၼ်လွင်ႈၵႆႉ၊ သတ်ႉထႃႇ ဝီႇရိယ။ သတိၼႆႉ ၼႆႉပဵၼ်ဢၼ်ဢမ်ႇလိုမ်း၊ သတိၸွမ်းၸီႉဝႆႉသေႇသေႇ ႁွင်ႉဝႃႈ ၸႂ်သတိ၊ ၼႆႉပဵၼ်ၽၢႆႇပူဝ်ႇႁႃႈပႃး။ သမႃႇထိၼႆႉ ပဵၼ်ၸႂ်ၼိမ်၊ သမႃႇထိၼႆႉ ပဵၼ်ဢၼ်ၼေႃႈ သမႃႇထိ။ ပိင်ႇၺႃႇၼႆႉ ပဵၼ်ၸႂ်ဢၼ်ႁူႉ ပဵၼ်ပဵၼ်လူႉလူႉဢႃႈ။ ပိင်ႇၺႃႇၼႆႉ ပဵၼ်ၸႂ်ႁင် ၸႂ်ဢၼ်ႁူႉပဵၼ်ပဵၼ်လူႉလူႉၼႆႉ ႁွင်ႉဝႃႈ ပိင်ႇၺႃႇ။ ဢၼိၸ်ႉၸတိ ဢႃႇၵႃႇရေႇၼ ၼႃႇ တေလႆႈႁူႉၸၵ်း လၵ်ႉၶၼႃႇသၢမ်ပိူင်ၼႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ၼႆႉႁွင်ႉ ပိင်ႇၺႃႇၼႆႉ ႁွင်ႉဢၼ်ၵေႃႈ ဢၼ်ႁဝ်းၵႂႃႇသွၼ်ႁဵတ်းလိၵ်ႈႁဵတ်းလၢႆး ၵႂႃႇသွၼ်ၶွမ်ႇပိဝ်ႇတႃႇ ၵႂႃႇသွၼ် IT ဝႃႈသင်ဝႃႈၸိူဝ်းၼႆႉ ဢၼ်ၼၼ်ႉၼႆႉ ပေႃးဢဝ်တြႃးလေႃးၵုတ်ႉတရႃႇဝႃႈၼႆ ဢၼ်ၼၼ်ႉႁွင်ႉပိင်ႇၺႃႇ။ ဢၼ်ႁဝ်းမေႃႁေႃႈၵႃးႁိုဝ် မေႃႁေႃႈႁိူဝ်းမိၼ်ႁိုဝ် မေႃလဵၼ်ႈၶွမ်ႇပိဝ်ႇတႃႇ မေႃလဵၼ်ႈၽူင်း ၸိူဝ်းၼႆႉ ဢၼ်ၼၼ်ႉပိူၼ်ႈႁွင်ႉပိင်ႇၺႃႇ။ ပေႃးဢဝ်လေႃးၵုတ်ႉတရႃႇဝႃႈ ဢၼ်ၼၼ်ႉႁွင်ႉဢၼ်ၼႆႉ ႁွင်ႉသိၼ်ႇၺႃႇၼႆႉ ႁွင်ႉႁင်ၵေႃႈ သိၼ်ႇၺႃႇၼႆႉ မၼ်းပွင်ႇဝႃႈ တွင်းႁၢႆႉဢဝ်ၵူၺ်း တွင်းႁၢႆႉတွင်းၸႃး မိူၼ်ၸိူင်ႉႁဝ်းႁဵတ်းၽူင်းၼႆလႄႈ ပေႃးၼဵၵ်းဢၼ်ၼႆႉ တေဢွၵ်ႇမႃးၼႆ ၼဵၵ်းဢၼ်ၼႆႉပဵၼ်ဢၼ်ၼႆႉ ၼဵၵ်းဢၼ်ၼႆႉပဵၼ်ၽုၺ်ႇ ၼဵၵ်းဢၼ်ၼႆႉပဵၼ်ဢၼ်ႁပ်ႉမၼ်းၼႆႉ ပဵၼ်ဢၼ်ပွႆႇမၼ်းၼႆ ဢၼ်ၼႆႉႁဝ်းတွင်းဝႆႉၵူၺ်း မၼ်းပဵၼ်သိၼ်ႇၺႃႇၵူၺ်း မၼ်းဢမ်ႇၸႂ်ႈပိင်ႇၺႃႇ။ ၵမ်ႈၽွင်ႈဝႃႈ ဢူဝ်ႈ မၼ်းၼႆႉပိင်ႇၺႃႇ ၶႅၼ်းၼႃႇ ပဵၼ်မေႃယႃလူင်မႃး ပဵၼ်ဢိၼ်ႇၵျိၼ်ႇၼီႇယႃႇလူင်မႃးၼႆ ဢၼ်ၼႆႉ ပေႃးဢဝ်လေႃးၵုတ်ႉတရႃႇဝႃႈ မၼ်းပဵၼ်သိၼ်ႇၺႃႇၵူၺ်း ပဵၼ်ဢီႈသင်ဝႃႈ ၵူၺ်းၵႃႈ ၵူၼ်းႁဝ်းၼႆႉ ဢွၼ်ၵၼ်ၸႂ်ႉဝႃႈ ပဵၼ်ပိင်ႇၺႃႇ ၶဝ်ၶႅၼ်းၼႃႇ ပိင်ႇၺႃႇၵပ်း ဢၼ်တေလႆႈၶိုတ်းၵပ်းၼႃႇၼႆႉ တီႈတႄႉ မၼ်းဢမ်ႇၸႂ်ႈပိင်ႇၺႃႇ။ ပိင်ႇၺႃႇၸႅတ်ႈၸႅတ်ႈ ဢၼ်ၼၼ်ႉၼႆႉ တေလႆႈႁၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ တေလႆႈႁၼ်ႁင်ဢေႃႈ။ တေလႆႈႁၼ်လၵ်ႉၶၼႃႇသၢမ်ပိူင် ႁၼ်တီႈလႂ်ၼႆ ႁၼ်ၼႂ်းတူဝ်ၸဝ်ႈၵဝ်ႇ ႁၼ်ၵႃႈလႂ် ႁႃတြႃး ၺႃးၼႂ်းတူဝ် ၺၢၼ်ႇပိင်ႇၺႃႇႁဝ်းၼၼ်ႉ တေလႆႈႁၼ်ၼႂ်းတူဝ်ႁဝ်း။ တႃႇပိင်ႇၺႃႇတေဢွၵ်ႇမႃးၼၼ်ႉၼႆၵေႃႈ တေလႆႈဢိင်ပိုင်ႈ သတ်ႉထႃႇ ဝီႇရိယ သတိ သမႃႇထိ ဢိင်ပိုင်ႈသီႇဢၼ်ၼႆႉ ပိင်ႇၺႃႇၼႆႉ ၸင်ႇတေဢွၵ်ႇမႃးၵမ်းလိုၼ်းဝႃႈၼႆ မၼ်းၶပ်းၵၼ်မႃးၸိူင်ႉၼႆ။ တႄႉဝႃႈ ႁဝ်းတေမႃးတူၺ်း ဢဝ်သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ႁႂ်ႈလႄႈ ႁဝ်းတေမႃးတူၺ်းၶိုၼ်း တီႈၶၼ်ႇထႃႇႁႃႈပႃး။ ၶၼ်ႇထႃႇႁႃႈပႃးၼႆႉ ႁႃတြႃးၺႃးၼႂ်းတူဝ်ၼၼ်ႉလႄႈၼေႃႈ။ ၶိုၼ်းမႃးတူၺ်းတီႈတူဝ်ႁဝ်း ရူႇပၶၼ်ႇထႃႇ မၢႆၼိုင်ႈၼႆႉ ပဵၼ်ရူႇပၶၼ်ႇထႃႇ ပဵၼ်ၼင်ႇၼေႃႈ။ ရူႇပၶၼ်ႇထႃႇၼႆႉ ပဵၼ်တူဝ်ႁဝ်း ဢၼ်တင်ႈတုၵ်ႉသုၵ်းၼႆႉၼေႃႈ။ ႁဝ်းဝႃႈ ပိူင်လိူင်ႈမၼ်း ယုၵ်ႉယၢင်ႇမၼ်း ဝႃႈပဵၼ်တူဝ်ဢၼ်တင်ႈတုၵ်ႉသုၵ်းၼႆႉ။ သင်ၸိူဝ်ႉဝႃႈ ဢဝ်သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ မႃးယႅၵ်ႉတူၺ်းတီႈတူဝ်ၼႆႉၼႆႉ ဢၼ်ၼၼ်ႉႁွင်ႉဝႃႈ ၵႃႇယႃႇၼုပသ်သၼႃႇ။ ဝႃႈၵေႃႈ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ မႃးတူၺ်းတီႈတူဝ်ၼႆႉ ႁွင်ႉ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ပေႃးသမ်ႉၵႂႃႇတူၺ်းဝေႇတၼႃႇ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ၸိူဝ်းၼႆႉၼႆႉ ၼႆႉႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ႁွင်ႉဝႃႈႁိုဝ်ၵေႃႈ မၼ်းၵေႃႈတူၺ်း ဝေႇတၼႃႇၶၼ်ႇထႃႇၼၼ်ႉၵေႃႈတူၺ်း ပဵၼ်ဢၼ်ၼႆႉ။ ပေႃးသမ်ႉတူၺ်းၸႂ် ၸႂ်ႁဝ်းၼႆႉ မၼ်းပဵၼ်ၸႂ်ႁူႉၼၼ်ႉၼႃႇ ၸႂ်ႁူႉၸႂ်တႅပ်းတတ်း ဢဝ်ၶိုၼ်းဢဝ်သတိဢဝ်ၼႆႉ ၶိုၼ်းမႃးပႂ်ႉတူၺ်းတီႈၸႂ်ၼႆႉ ဢၼ်ၼႆႉႁွင်ႉဝႃႈ စိတ်ႉတႃႇၼုပသ်သၼႃႇ ႁွင်ႉဝႃႈၵေႃႈ စိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ၵမ်းၼႆႉသမ်ႉတူၺ်း ၼေႃႈ ဢၼ်ဝဵၼ်ႉဝႆႉသေ ဝေႇတၼႃႇႁေ သၺ်ႇၺႃႇႁေ ဢၼ်ဝဵၼ်ႉဝႆႉ ဝေႇတၼႃႇႁေ ဝိၺၢၼ်ႇႁေ ၸိူဝ်းၼၼ်ႉၼႆႉ ပဵၼ်သင်ႇၶႃႇရ ၶိုၼ်းတူၺ်း ၸႂ်သူၼ်း ၸႂ်တွင်း ၸိူဝ်းၼၼ်ႉ သင်ႇၶႃႇရလၵ်ႉၶၼႃႇ တူၺ်းသၽေႃးတြႃးၼႆႉ တူၺ်းသၽေႃးပဵၼ်လု တူၺ်းႁၼ်ၵေႃႈ ဢၼ်တူၺ်းသၽေႃးပဵၼ်လုၼႆႉ သမ်ႉႁွင်ႉဝႃႈ ထမ်ႇမႃႇၼုပသ်သၼႃႇ ဝႃႈၵေႃႈ မၼ်းတူၺ်းသၽေႃးမၼ်းဝႆႉၼႆ ႁဝ်းတေလႆႈတူၺ်းၼႆ ႁွင်ႉဝႃႈပဵၼ်မႃး သတိပထၢၼ်ႇသီႇပႃး ၼၼ်ႉၼႃႇ။ ပဵၼ်မႃးယဝ်ႉၵေႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ ဝႃႈၸဝ်ႈၼေႃႈ၊ ဝေႇတၼႃႇၼုပသ်သၼႃႇ သတိပထၢၼ်ႇ၊ စိတ်ႉတႃႇၼုပသ်သၼႃႇ သတိပထၢၼ်ႇ၊ ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ ဢၼ်ၼႆႉပဵၼ်သတိပထၢၼ်ႇသီႇပႃး။ ႁဝ်းဢမ်ႇတွင်းၵႂႃႇပဵၼ်သင် ပေႃးႁဝ်းမေႃယႅၵ်ႉတူၺ်းၼႂ်းတူဝ်ၼႆႉ မၼ်းၶဝ်ႈပႃးၼႂ်းသတိပထၢၼ်ႇသီႇပႃးၼႆႉယဝ်ႉ။ ၼႆႉႁဝ်းတေသွၼ်လၢႆးယႅၵ်ႉလၢႆးတူၺ်းမၼ်းၵႂႃႇမိူၼ်ၼႆ။ သတိပထၢၼ်ႇသီႇပႃးၼႆႉ ၵမ်ႈၽွင်ႈၵေႃႈ တေၵႂႃႇတူၺ်းတူဝ်၊ ၵမ်ႈၽွင်ႈၵေႃႈ တေတူၺ်းၸႂ်၊ ၵမ်ႈၽွင်ႈၵေႃႈ တေတူၺ်းဝေႇတၼႃႇ၊ ၵမ်ႈၽွင်ႈၵေႃႈ တေတူၺ်းသၽေႃးတြႃး ပဵၼ်ပဵၼ်လုလု။ တူၺ်းဢၼ်လႂ်ၵေႃႈ မၼ်းမႃးၶဝ်ႈဢၼ်လဵဝ်ၵၼ်ၵူၺ်း။ တေလႆႈပွင်ႇၸႂ်ၸိူင်ႉၼႆ။ မိူၼ်ၼင်ႇဝႃႈ လွႆၼိုင်ႈလုၵ်ႈ ၶႂ်ႈလုၵ်ႉတၢင်းဢွၵ်ႇပႆၶိုၼ်ႈၵေႃႈ ၽႅဝ်ၸိၵ်းၼိုင်ႈ ၸွင်ႇၽႅဝ်။ လုၵ်ႉတၢင်းတူၵ်းပႆၶိုၼ်ႈၵေႃႈ ၸွင်ႇၽႅဝ်။ လုၵ်ႉတၢင်းႁွင်ႇတၢင်းၸၢၼ်းပႆၶိုၼ်ႈ ၸွင်ႇၽႅဝ်။ သတိပထၢၼ်ႇသီႇပႃးၼႆႉ မၼ်းပဵၼ်တၢင်းသီႇသဵၼ်ႈၼႃႇ။ တႃႇႁဝ်းတေၶဝ်ႈသူႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ပဵၼ်တၢင်းသီႇသဵၼ်ႈ။ ပႆၶိုၼ်ႈသဵၼ်ႈလႂ်ၵေႃႈ မၼ်းတေႁွတ်ႈလႆႈယူႇ တေလႆႈပွင်ႇၸႂ်ၸိူင်ႉၼႆၼႃႇ။ ၵမ်ႈၽွင်ႈဝႃႈ ႁဝ်းတူၺ်းၸိူင်ႉၼႆၵူၺ်း ၸၢင်ႈလႆႈတြႃးယူႇ ၸိုင် ပေႃးႁဵတ်းၵႂႃႇႁဵတ်းမႃးၵေႃႈ သီႇဢၼ်ၼႆႉ သဵတ်ႈၸႃႇသီႇဢၼ် ႁူမ်ႈၵၼ်ပၼ် ၼေႃႈ ႁူမ်ႈၵၼ်ႁၼ်ပၼ် လီၸဵဝ်းလႆႈမၢၵ်ႈၼႆႉ မၼ်းၵွင်ႉၵၢႆႇၵၼ်မူတ်း မၼ်းၽၢတ်ႇၵၼ်လႄႈ သွၼ်ႁႂ်ႈၸႂ်ႁဝ်းၼိမ်ႁေ တူဝ်ၼိမ်ၸႂ်ၼိမ် ၸိမ်ႈၺၢၼ်ႇလႆႈၼႆ တီႈတႄႉတႄႉၵေႃႈ မၼ်းပေႃးယၢပ်ႇၵေႃႈ ပေႃးႁူႉလွၵ်းလၢႆးမၼ်းတႄႉ မၼ်းပေႃးယၢပ်ႇ ပေႃးႁူႉလွၵ်းလၢႆးမၼ်းတႄႉ ယၢပ်ႇ ၵၢၼ်တြႃးမၼ်းၼႃႇ ႁဝ်းလႆႈပွင်ႇၸႂ် မိူဝ်ႈၼႆႉ ႁဝ်းၸဝ်ႈတေမႃးလၢတ်ႈပၼ် ၺၢၼ်ႇၸၼ်ႉသုင်ၼႆႉ ၺၢၼ်ႇၼၼ်ႉၼေႃႈ ၺၢၼ်ႇၸၼ်ႉသုင်ၼႆႉ ႁဝ်းၶၢမ်ႈပူၼ်ႉမႃး ၵဝ်မႃးၶိင်းၼႃႈယိင်းၸၢႆး ၶၢမ်ႈပူၼ်ႉဢဝ် မိူၼ်ၼင်ႇတြႃးလပ်းတႃၼၼ်ႉ ၺၢၼ်ႇယိင်းၸၢႆးၶၢမ်ႈပူၼ်ႉ ႁဝ်းတေၶဝ်ႈၽၵ်းတူသင် တေၶဝ်ႈၽၵ်းတူၼိပ်ႉပၢၼ်ႇၼႆႉ ဢဝ်ပေႃးဢဝ်ၵဝ်မႃးၶိင်းၼႃႈယိင်းၸၢႆး ၸွင်ႇၶဝ်ႈလႆႈ ၶဝ်ႈလႆႈ ႁဝ်းတေလႆႈဝႃႈပဵၼ်ယုၵ်ႉၼၢမ်။ ယုၵ်ႉၼၢမ်ၼႆႉၵေႃႈ ၸွင်ႇၸိုဝ်ႈၶွင်ႁဝ်းတႄႉတႄႉ ၸွင်ႇၸိုဝ်ႈတူဝ်ႁဝ်းတႄႉတႄႉ ၸိုဝ်ႈႁဝ်းၵေႃႈလႆႈမႃးယိမ် ၼိုင်ႈၵႅမ်ႈၼိုင်ႈၵမ်း ႁဝ်းလူဝ်ႇမေႃၸႂ်ႉမၼ်းၼႃႇ။ ယုၵ်ႉၼၢမ်ၶၼ်ႇထႃႇႁဝ်းၼႆႉ လူဝ်ႇလႆႈမေႃၸႂ်ႉမၼ်းၼႃႇ ယေႃးၵီႇၶဝ်။ ႁၵ်ႉၵေႃႈ ယႃႇပေႁၵ်ႉမၼ်းဝႃႈ ၽြႃးပဵၼ်ၸဝ်ႈဝႃႈ ယႃႇပေႁၵ်ႉမၼ်း။ ႁၵ်ႉၵေႃႈ ယႃႇပေႁၵ်ႉမၼ်း၊ ၸင်းၵေႃႈ ယႃႇပေၸင်းမၼ်း။ ဝႃႈထႅင်ႈ ပေႃးႁၵ်ႉမၼ်းၼႆၵေႃႈ သမ်ႉပဵၼ်လေႃးၽ။ ပေႃးႁၵ်ႉမၼ်းၼႆ ပဵၼ်သင်၊ ပေႃးၸင်းမၼ်းၼႆ သမ်ႉပဵၼ်တေႃးသ။ ပေႃးၸင်းမၼ်းၼႆ သမ်ႉပဵၼ်တေႃးသ။ ပေႃးဢမ်ႇႁူႉဝႃႈ မၼ်းပဵၼ်သင်ၼႆ သမ်ႉပဵၼ်မေႃးႁ။ ပေႃးဢမ်ႇႁူႉဝႃႈ မၼ်းပဵၼ်သင်ၼႆ ပဵၼ်မေႃးႁ။ ဢၼ်ႁဝ်းၼႆႉ သမ်ႉလူဝ်ႇပဵၼ်ၸိူင်ႉၼၼ်။ ဢေႃႈ ၸင်းၵေႃႈ ယႃႇပေၸင်း၊ ႁၵ်ႉၵေႃႈ ယႃႇပေႁၵ်ႉ။ ႁဝ်းလူဝ်ႇလႆႈႁူႉဢၼ်မၢၼ်ႇမၼ်း။ တႃႇတေႁူႉဢၼ်မၢၼ်ႇမၼ်းၼၼ်ႉၼႆ သမ်ႉႁဵတ်းသင်၊ ႁဝ်းလူဝ်ႇလႆႈပူတ်းပႅတ်ႈ မၢၼ်ႇတႃၶဵဝ်။ ပူတ်းသင်၊ မၢၼ်ႇတႃၶဵဝ် တိတ်ႉထိၼၼ်ႉၼႃႇ။ ပေႃးသမ်ႉ မၢၼ်ႇတႃၶဵဝ် ပဵၼ်တၢင်းႁူႉ မိူဝ်ႈၵွၼ်ႇၼႆႉဝႃႈ ပဵၼ်ၵဝ်မႂ်း ၶိင်းၼၢႆးယိင်းၸၢႆး။ တီႈလဵဝ် ၽြႃးပဵၼ်ၸဝ်ႈ ၵွပ်ႈပၼ်တိတ်ႉထိႁဝ်း ပူတ်းပဵၼ်မၢၼ်ႇတႃၶဵဝ် ဢမ်ႇၸႂ်ႈၵဝ်မႂ်း ၶိင်းၼၢႆးယိင်းၸၢႆး။ မၼ်းပဵၼ်သၽေႃးယုၵ်ႉ ယုၵ်ႉၼႆႉ မၼ်းပဵၼ်လူႉလႅဝ်လႅၵ်ႈလၢႆႈ။ ၼၢမ်ႇမၼ်းပဵၼ်သၽေႃးၸႂ်ၼႆႉၵေႃႈ မၼ်းၵေႃႈႁူႉ မၼ်းၵေႃႈလူႉ ၼႆ။ ပေႃးၼႆ ႁဝ်းႁူႉၼႆ တၢင်းႁူႉႁဝ်းၼႆႉ ႁဝ်းႁူႉဝႃႈ မၼ်းပဵၼ်ပဵၼ်လူႉလူႉၵူၺ်း။ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးဝႃႈ မၼ်းဢမ်ႇၸႂ်ႈၶွင်ႁဝ်းၵေႃႈ မၼ်းဢမ်ႇၸႂ်ႈဢတ်ႉတၵေႃႈ ႁဝ်းပွင်ႇဝႃႈ မၼ်းပဵၼ်ဢၼတ်ႉတၼႆ။ ပွင်ႇဝႃႈႁင်ၵေႃႈ ဢၼတ်ႉတ။ ၵမ်းၼႆႉ တူဝ်ၶၼ်ႇထႃႇႁဝ်းၼႆႉ ပေႃးယူႇႁိုင်ႁိုင်မႃး ၸွင်ႇၸဵပ်းမႃး ၵူၼ်ႉမႃး ၶိုၼ်ႈမႃး ၸွင်ႇပဵၼ်မႃး၊ ဢၼ်ၼၼ်ႉ ၸွင်ႇပျေႃႇ ပျေႃႇ။ ပေႃးဢမ်ႇပျေႃႇၼႆ ပဵၼ်တုၵ်ႉၶၼႆ။ ပဵၼ်ၼင်ႇၵေႃႈ ပေႃးၼင်ႈႁိုင်မႃးၼႆ ၸဵပ်းမႃး ၵူၼ်ႉမႃး ၶိုၼ်ႈမႃးၼႆ ႁဝ်းႁူႉၸၵ်းဢႃႈ ဢေႃႈ တူဝ်ၶၼ်ႇထႃႇၼႆႉ ႁဝ်းထၢင်ႇဝႃႈ မၼ်းၵျႃႉၼႆ မၼ်းၵျႃႉလူင်ႁႅင်း ဝႆႉဝႃႈ မၼ်းပဵၼ်တုၵ်ႉၶဢေႃႈၼႆ တုၵ်ႉၶၵေႃႈ ႁဝ်းႁူႉၸၵ်းဢႃႈ ၵေႃႈဝႃႈ မႃးၼင်ႈတြႃးၼႆ ၸွင်ႇႁူႉ တုၵ်ႉၶၵေႃႈ ႁူႉၸၵ်းၼေႃႈ ဢၼတ်ႉတ မၼ်းဢဝ်ႁဝ်းဝႃႈၼႆၵေႃႈ ႁဝ်းႁူႉၸၵ်းဢႃႈၼေႃႈ ဝေႇတၼႃႇမၼ်းၸဵပ်းမႃး ၵူၼ်ႉမႃး ၶိုၼ်ႈမႃး ၽႂ်ထဵပ်ႈႁၢႆလႄႈၼႆ ၸွင်ႇႁၢႆ ၸွင်ႇဢဝ်ႁဝ်းဝႃႈ ပဵၼ်ဢတ်ႉတႁႃႉ ဢၼတ်ႉတႁႃႉ ဢၼတ်ႉတ။ ၵေႃႈမႅၼ်ႈ မၼ်းၸဵပ်းမႃး ၵူၼ်ႉမႃး ၶိုၼ်ႈမႃးၼၼ်ႉၼႆ ပဵၼ်သုၶႁႃႉ ပဵၼ်တုၵ်ႉၶႁႃႉ။ ႁဝ်းႁူႉၸၵ်း ဢၼတ်ႉတၵေႃႈ ႁူႉၸၵ်းမႃး တုၵ်ႉၶၵေႃႈ ႁူႉၸၵ်းမႃး။ ၵေႃႈမႅၼ်ႈ မၼ်းသမ်ႉလႅၵ်ႈလၢႆႈယူႇတီႈၼႆႈလႄႈ ၼိုင်ႈၵမ်းပဵၼ်ၼိုင်ႈမဵဝ်း မၼ်းၼင်ႇဝႃႈ 5 မိၼိတ်ႉလႄႈ ပေႃႇမႃးမဵဝ်း ပေႃႇမႃးမဵဝ်း ၶူင်းၵႆႇသဵပ်ႇမႆႈ တူင်ႉတွတ်ႇလဵတ်းသၢၼ် ၶူင်းငၢၼ်းၵူၼ်းမူၺ်ႉ ၸွင်ႇပဵၼ် ပဵၼ် ဢၼ်ၼၼ်ႉ ၸွင်ႇမၼ်းၶိုၼ်ႈမႃး မၼ်းပဵၼ်လႃႉလၢႆတူဝ် လူႉလႅဝ်လႅၵ်ႈလၢႆႈ ၸွင်ႇႁဝ်းႁူႉၸၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ မိူဝ်ႈလႂ်ႁဝ်းၸင်ႇဝႃႈ ၵႃႈၸဝ်ႈၼၼ်ႉၼႃႇ ၺၢၼ်ႇ ဢၼ်ၼၼ်ႉ မၼ်းတေလႆႈႁူႉၸၵ်း လၵ်ႉၶၼႃႇသၢမ်ပႃး တေလႆႈႁူႉ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ပိူၼ်ႈႁွင်ႉဝႃႈ ၺၢၼ်ႇၼႃႇ။ ဢၼ်ၼႆႉႁွင်ႉဝႃႈ တၢင်းႁူႉၸၼ်ႉသုင်ဢႃႈ။ ႁွင်ႉဝႃႈႁင် တၢင်းႁူႉၸၼ်ႉသုင်ဢႃႈ။ ပေႃးဢဝ်တၢင်းႁူႉၸၼ်ႉတႅမ်ႇမႃးၼႆ မၼ်းတူၺ်းတူဝ်ၼႆၵေႃႈ မၼ်းႁၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ။ မၼ်းၵေႃႈဢွၵ်ႇပဵၼ်ၸႂ်လေႃးၽႁေ ပဵၼ်ၸႂ်တေႃးသႁေ ပဵၼ်ၸႂ်မေႃးႁႁေ ၸိူင်ႉၼႆ။ ပေႃးဢဝ်ၺၢၼ်ႇႁေတူၺ်းၼႆ ဢေႃႈ မၼ်းဢမ်ႇၸႂ်ႈမဵဝ်းလီႁၵ်ႉလီပႅင်းလူင်ၼႆႉ မဵဝ်းလီၸင်းၵေႃႈ ဢမ်ႇၸႂ်ႈလူင်ၼႆႉ တူဝ်ၶၼ်ႇထႃႇႁဝ်းၼႆႉ ႁဝ်းလူဝ်ႇမေႃၸႂ်ႉမၼ်းဢေႃႈ။ လူဝ်ႇလႆႈႁႅင်း လူဝ်ႇၸႂ်ႉမၼ်းၼႃႇ လူဝ်ႇၸႂ်ႉဢဝ်ႁႅင်းမၼ်းၼႆလႄႈ ႁဝ်းလူဝ်ႇၸႂ်ႉမၼ်းၼႆ ႁႂ်ႈႁဵတ်းလႆႈၵၢၼ် ဢွၵ်ႇမုၼ်းၵူၼ်းလွတ်ႈ ႁႂ်ႈႁႃႁၼ်လႆႈ သဵတ်ႈၸႃႇမၢၼ်ႇမႅၼ်ႈ။ တႃႇတေႁၼ်သဵတ်ႈၸႃႇမၢၼ်ႇမႅၼ်ႈၼၼ်ႉ ယူႇၸိူင်ႉၼႆၼႆႉၵေႃႈ မၼ်းၸၢင်ႈလႆႈ။ ၽြႃးပဵၼ်ၸဝ်ႈ တိုၵ်းသူၼ်းဝႃႈၸိူင်ႉႁိုဝ် သမႃႇထိင်ႇ ၽိၵ်ႉၶဝေႇ ၽႃႇဝေႇထ ယေႃးၵီႇရႁၢၼ်းၶဝ်ဢိူၺ်း ယေႃးၵီႇၶဝ်ဢိူၺ်း သမႃႇထိင်ႇ လွင်ႈလူၺ်ႈၵၢၼ်ၸႂ်ၼိမ်ၼၼ်ႉ ၽႃႇဝေႇထ ၽႄႈတိူၼ်းလႄႈ လူဝ်ႇႁဵတ်းႁႂ်ႈၸႂ်ၼိမ်မၼ်းတင်း လူဝ်ႇႁဵတ်းႁႂ်ႈမၼ်းတင်း။ ပေႃးၸႂ်ႁဝ်းဢမ်ႇၼိမ်ၼႆတႄႉၵေႃႈ မၼ်းႁၼ်လႆႈ သၽေႃးတြႃးၼႆႉ သၽေႃးတြႃးၼႂ်းတူဝ်လိုၵ်ႉလမ်ႇၵမ်ႇၽီႇၼၼ်ႉၼႃႇ။ သမႃႇထိင်ႇ ၽိၵ်ႉၶဝေႇ ၽႃႇဝေႇထ ရႁၢၼ်းၶဝ်ဢိူၺ်း ႁဵတ်းဢၼ်သမႃႇထိၸႂ်ၼိမ်လႄႈ ႁႂ်ႈႁဵတ်းၸႂ်ၼိမ်မၼ်းတင်းဝႃႈ ႁႂ်ႈယင်း သမႃႇထိယႃႇ ယထႃႇၽူႇတင်ႇ ပၸႃႇၼႃႇတိ။ ပေႃးမီးသမႃႇထိယဝ်ႉ ပေႃးၼႆၵေႃႈ ယထႃႇၽူႇတင်ႇ ပၸႃႇၼႃႇတိၼႆ ႁဝ်းတေႁၼ်သၽေႃးတြႃး ဢၼ်မၢၼ်ႇမႅၼ်ႈမၼ်းဢေႃႈဝႃႈ။ တေႁၼ်သၽေႃးတြႃး ဢၼ်ၽိတ်းဢႃႈ ဢၼ်မၢၼ်ႇမႅၼ်ႈၼႃႇ။ သၽေႃးတြႃးမၢၼ်ႇမႅၼ်ႈ ၼႂ်းတူဝ်ႁဝ်းၼႆႉ ပေႃးမီးသမႃႇထိ ၵေႃႈဝႃႈ တႃႇတေပဵၼ်သမႃႇထိၼၼ်ႉၼႆၵေႃႈ သမ်ႉလူဝ်ႇမီးသတိ လူဝ်ႇမီးသင် ၸႂ်သတ်ႉထႃႇၵေႃႈ သမ်ႉလူဝ်ႇမီးဢေႃႈ။ သတ်ႉထႃႇ မိူဝ်ႈၵႆႈႁဝ်းဝႃႈ ယုမ်ႇပႅတ်ႇမဵဝ်း ၸွင်ႇၸႂ်ႈ။ ဢေႃႈ ႁဝ်းမႃးၼင်ႈၵၢၼ်တြႃးဝိပသ်သၼႃႇၼႆႉ ပဵၼ်ၵၢၼ်ႁၢႆႉႁႃႉ ပဵၼ်ၵၢၼ်လီႁႃႉ ပဵၼ်ၵၢၼ်ဢွၵ်ႇလွတ်ႈ ၸွင်ႇၸႂ်ႈ ဢမ်ႇၸႂ်ႈ။ ႁဝ်းယုမ်ႇယမ် ႁဝ်းယုမ်ႇယမ် ဢဝ်သတ်ႉထႃႇမႃးၶဝ်ႈၵၢၼ်တြႃး ၵမ်းၼႆႉ သတိတူဝ်ႁဝ်းၼႆႉ သတိၵေႃႈမီးဢေႃႈ ၵမ်းၼႆႉ ပေႃးၶၢၼ်ႉၼႆၵေႃႈ သမ်ႉလႆႈ ၸွင်ႇလႆႈ။ ၵဝ်ၶၢၼ်ႉၵႂႃႇၼင်ႈတြႃးမႃး ၵဝ်ၶၢၼ်ႉၼႃႇမႂ်းၼႆၵေႃႈ သမႃႇထိၼႆႉ ဢမ်ႇလႆႈ။ ဝီႇရိယၼႆၵေႃႈ တေလႆႈမႃးၸွမ်းမိူဝ်ႈ သတ်ႉထႃႇႁေ ဝီႇရိယႁေ သတိႁေ သၢမ်ဢၼ်ၼႆႉ ဢဝ်ၶၢမ်ႇပိုၼ်ႉမၼ်းၵေႃႈ ပဵၼ်မႃးႁင် ပဵၼ်မႃးသမႃႇထိ ပဵၼ်မႃးႁင်ၵေႃႈ ၵေႃႈမၼ်းတႃႇတေပဵၼ်သမႃႇထိၼၼ်ႉၼႆၵေႃႈ လၢႆးမၼ်းၵေႃႈ မီးယူႇ တင်းယႂ်ႇတင်းၼမ်ၵေႃႈ ႁဝ်းၼင်ႈလပ်းတႃ မႄးတူဝ်ႁဝ်း လီလီငၢမ်းငၢမ်း ဝႆႉဢႅင်ႁဝ်း ဢႅဝ်ႁဝ်း သိုဝ်ႈသိုဝ်ႈ လပ်းတႃ ဝႃႈၼႆ ဢဝ်ၸႂ်ဝႆႉတီႈ လူမ်းၶဝ်ႈလူမ်းဢွၵ်ႇ ဝႆႉၵႃႈလႂ် သမ်ႉမီးသတိဢွၼ်ႇၵိုၵ်းၸွမ်း ဢဝ်ႁၢင်ႈၵိုၵ်းၸွမ်း ႁဝ်းႁူႉလူမ်းၶဝ်ႈၵေႃႈႁူႉ ႁဝ်းတိုင်ႈဢွၵ်ႇၵေႃႈႁူႉ ႁဝ်းၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ ၼႆ ဢၼ်ၼႆႉပဵၼ်သတိ။ ဝႃႈသမႃႇထိၼၼ်ႉ ပွင်ႇဝႃႈႁင်ၼႆ ၸႂ်ၵႂႃႇၼိမ်ဝႆႉတီႈလဵဝ်ၼၼ်ႉ ႁွင်ႉဝႃႈသမႃႇထိ။ ၸႂ်ၵႂႃႇၼိမ်တီႈလဵဝ်ၼၼ်ႉ ႁွင်ႉႁင် သမႃႇထိၼႆ။ ၸႂ်ႁဝ်းမႃးၼိမ်တီႈလူမ်းၶဝ်ႈလူမ်းဢွၵ်ႇ ပိူၼ်ႈႁွင်ႉသမႃႇထိယဝ်ႉ။ ၸႂ်ႁဝ်းၵႂႃႇၼိမ်တီႈၸဵပ်းယူႇဢၼ်လဵဝ်ၼႆၵေႃႈ ၼၼ်ႉၵေႃႈပဵၼ်သမႃႇထိယဝ်ႉ။ ၸႂ်ႁဝ်းၵႂႃႇၸပ်းၼိမ်သႂ်ႇတီႈၶူမ်း မူႇၼၼ်ႉတိၵ်းတိၵ်းၼႆၵေႃႈ ႁွင်ႉဝႃႈသမႃႇထိယဝ်ႉ။ သမႃႇထိၼႃႇ ပဵၼ်ၸႂ်ၼိမ်ဢႃႈ။ ပေႃးၸႂ်ၼိမ်ယဝ်ႉၼႆၵေႃႈ ၸိမ်ၺၢၼ်ႇၼေႃႈ ၵမ်းၼႆႉ တေလႆႈယင်း ၸိုဝ်ႈဝႃႈ ၼိမ်လၢႆၵူၺ်း။ ပေႃးၼိမ်ယူႇတိၵ်းတိၵ်းၵေႃႈ မၼ်းၵေႃႈပဵၼ်ၵၢၼ်သမထၵူၺ်း။ ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၺၢၼ်ႇၼႃႇ ယေႃးၵီႇၶဝ် ပဵၼ်ၵၢၼ်ႁင်ၵေႃႈ ၵၢၼ်ၺၢၼ်ႇၼႆႉၵေႃႈ မႅၼ်ႈသမႃႇထိၼိမ် ဢၼ်ဝႃႈၼၼ်ႉ ႁဝ်းတေလႆႈၼိမ်တီႈတူဝ်ႁဝ်း တေလႆႈမႃးၼိမ်တီႈ ရူႇပၶၼ်ႇထႃႇ ဢၼ်ႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ ၼၼ်ႉၵေႃႈ ၼိမ်သႂ်ႇတီႈ ဝေႇတၼႃႇၶၼ်ႇထႃႇ ၼိမ်သႂ်ႇတီႈ ဝေႇတၼႃႇၼုပသ်သၼႃႇသတိပထၢၼ်ႇ ၼိမ်သႂ်ႇတီႈဢၼ်ၸဵပ်း ၼၼ်ႉၵေႃႈ ၼိမ်သႂ်ႇတီႈၸႂ် ၼေႃႈ။ လၢႆးတူၺ်းၸႂ်ၼၼ်ႉၵေႃႈ သမ်ႉၶိုၼ်းႁူႉၼၼ်ႉၼႃႇ မၼ်းတေပဵၼ်ၸႂ်ႁၢၼ်ႁိုဝ် ၸႂ်ငိၼ်းႁိုဝ် ၸႂ်ၼူမ်ႁိုဝ် ၸႂ်လႅမ်ႉႁိုဝ် ၸႂ်ထိတိူဝ်ႉႁိုဝ် ၼၼ်ႉၵေႃႈ ၸႂ်ဝူၼ်ႉႁိုဝ်ၼႆၵေႃႈ ၸႂ်ႁဝ်းဢွၵ်ႇႁၢင်ႈမႃးၵေႃႈ ဢေႃႈ ၼၼ်ႉပဵၼ်ၸႂ်ငိၼ်းၼႆ ႁူႉၸွမ်းၸႂ်ၼၼ်ႉ တီႈၸိတ်ႉတႃႇၼုပသ်သၼႃႇသတိၼႃႇ ၼၼ်ႉၵေႃႈ ႁွင်ႉၸႂ်ၼိမ်ၵေႃႈ ငိၼ်းမႃးၵေႃႈ ငိၼ်းဢဝ် ၼေႃႈ။ ႁၼ်ၵေႃႈ ႁၼ်ဢဝ်၊ ငိၼ်းၵေႃႈ ငိၼ်းဢဝ်၊ ၼူမ်ၵေႃႈ ၼူမ်ဢဝ်၊ ၵိၼ်ၵေႃႈ ႁူႉဢရသႃႇ ၵိၼ်ဢဝ်၊ ၸႂ်ၼိမ်ၸွမ်းတူဝ်ၼႆၵေႃႈ တူဝ်ၼႆႉ ၶူမ်းၵၢႆႇသႅပ်ႇမႆႈၵေႃႈ ႁူႉၸွမ်း။ ဢၼ်ၼၼ်ႉၵေႃႈ ၸႂ်ၼႆႉ မၼ်းပဵၼ်ၸႂ်ဝူၼ်ႉဢဝ် ၶိုၼ်းမႄးသတိၸွမ်းၼႆ ၼႂ်းႁွင်ႈၸိတ်ႉတႃႇၼုပသ်သၼႃႇသတိၼႃႇ ၼိမ်တီႈၸႂ်ၶိုၼ်းၵေႃႈလႆႈ ၼေႃႈ။ ၸႂ်တၢင်းၼႃႈပဵၼ်ၵႂႃႇ ၸႂ်တၢင်းလင်ႁူႉၸွမ်း၊ ၸႂ်တၢင်းၼႃႈပဵၼ်ၵႂႃႇ ၸႂ်တၢင်းလင်ႁူႉၸွမ်း၊ ဢၼ်ၼႆႉပဵၼ် ၸိတ်ႉတႃႇၼုပသ်သၼႃႇသတိပထၢၼ်ႇ ၶွင်ႁဝ်းၸိူင်ႉၼႆဢေႃႈ။ ၸႂ်ႈမႄႈ။ တူဝ်ၵေႃႈဢမ်ႇတူၺ်း ၸႂ်ၵေႃႈဢမ်ႇတူၺ်းယဝ်ႉဢေႈ၊ ႁဝ်းတေတူၺ်းသၽေႃးပဵၼ်လူႉၵူၺ်းယဝ်ႉဝႃႈ။ တူၺ်းသၽေႃးႁင် တူၺ်းသၽေႃးပဵၼ်လူႉၵူၺ်းၼႆႉ ဢၼ်ၼႆႉသမ်ႉ ၼိမ်ၸွမ်းသၽေႃးတြႃး၊ ဢၼ်ၼႆႉႁွင်ႉဝႃႈ သၽေႃးတြႃးၼႆႉ ထမ်ႇမ ၼိမ်ၸွမ်းထမ်ႇမၼၼ်ႉ ႁွင်ႉဝႃႈ ထမ်ႇမႃႇၼုပသ်သၼႃႇသတိပထၢၼ်ႇၼႆႉ ၸႂ်ၼိမ်ၸွမ်းဢၼ်ၼၼ်ႉ ဢဝ်ၺၢၼ်ႇၸိမ်ႁႂ်ႈမၼ်းႁၼ်သၽေႃးပဵၼ်လူႉၼႆႉ ဢၼ်ၼႆႉ ႁဝ်းတူၺ်းဢၼ်လႂ်ၵေႃႈ ႁဝ်းပဵၼ်ၸႂ်ၺၢၼ်ႇၼႃႇ၊ ပဵၼ်ၸႂ်ႁင်ၵေႃႈ ပဵၼ်မႃးၸႂ်ၺၢၼ်ႇ။ ဢၼ်ၼႆႉႁွင်ႉဝႃႈ ဝိပသ်သၼႃႇၺၢၼ်ႇၼႆဢေႃႈ။ ႁွင်ႉဝႃႈႁိုဝ်ၵေႃႈ ပေႃးပဵၼ်ၵႂၢမ်းတႆးႁဝ်းတႄႉၵေႃႈဝႃႈ ၺၢၼ်ႇႁၼ်ပဵၼ်လူႉ။ ၺၢၼ်ႇႁၼ်သင်၊ ၺၢၼ်ႇႁၼ်ပဵၼ်လူႉ။ ၼႆႁဝ်း ႁဝ်းလၢတ်ႈၼႄၵၼ် လၢတ်ႈၵၼ်ၼႆႉ ပဵၼ်လူႉၼႆ ႁဵတ်းၼႆ ႁဵတ်းၼႆ တူၺ်းၼႆ မၼ်းပႆႇပွင်ႇၸႂ်ၵူၼ်းႁဝ်းၼႆႉ ၸွင်ႇပႆႇပွင်ႇၸႂ်။ တႃႇတေပွင်ႇပဵၼ်လူႉၼႆ ထွမ်ႇဢဝ်ဝႆႉၼႆ မၼ်းပႆႇပွင်ႇၸႂ်။ တေလႆႈတူဝ်ထူပ်း ၸႂ်ႈမႂ်ႇ။ တေလႆႈယင်း တေလႆႈတူဝ်ထူပ်း သပ်းလႅင်းပၼ် ပိူၼ်ႈဢၼ်ၼၼ်ႉၼႆႉ တၢင်ႇမဵဝ်းၼႆႉ သပ်းလႅင်းငၢႆႈ။ မၼ်းမေႃဢင်းၵိတ်ႉၼႆႉ သွၼ်ပၼ်မၼ်း သပ်းလႅင်းၼႆႉ မၼ်းငၢႆႈ ဢမ်ႇပေႃးယၢပ်ႇ။ သပ်းလႅင်းပၼ်ၵူၼ်းၵေႃႉၼႆႉ ပၢႆးၼပ်ႉ ၼေႃႈ ပုၵ်ႉသႃႇဢၼ်ၼႆႉ ႁူဝ် ပၢႆးၼပ်ႉၶေႃႈထမ်ႇဢၼ်ၼႆႉ ယၢပ်ႇၼႆ ဢမ်ႇပွင်ႇၸႂ်ၼႆ သပ်းလႅင်းပၼ် ဢမ်ႇပေႃးယၢပ်ႇငၢႆႈ။ မၼ်းဢဝ်လွင်ႈလွၵ်းလၢႆးၼႆႉ သပ်းလႅင်းပၼ်ၼႆႉ ငၢႆႈယၢပ်ႇ ပွင်ႇၸႂ်ငၢႆႈ။ ႁႂ်ႈၵူၼ်းၼိုင်ႈၵေႃႉ ပွင်ႇပဵၼ်လူႉၼႆႉ သပ်းလႅင်းယၢပ်ႇႁႂ်ႈပိူၼ်ႈမူတ်း။ ဢၼ်ၼႆႉ ၸဝ်ႈလႆႈႁၼ်ၸိူင်ႉၼၼ်ၼႃႇ။ သပ်းလႅင်းႁႂ်ႈၵူၼ်းၼိုင်ႈၵေႃႉ ပွင်ႇၸႂ်ပဵၼ်လူႉၼႆႉ ယၢပ်ႇသေၼႆႉၵေႃႈ ဢမ်ႇမီးသင်ဢႃႈ။ တေႃႇၽြႃးပဵၼ်ၸဝ်ႈ တေပဵၼ်ၽြႃးမႃးမိူဝ်ႈၼၼ်ႉ ၸဝ်ႈဝူၼ်ႉၼႂ်းၸႂ်မၼ်း ဢေႃႈ တြႃးသဵတ်ႈၸႃႇ တြႃးႁၼ်သၽေႃးၶၼ်ႇထႃႇ ပဵၼ်ပဵၼ်လူႉလူႉၼႆႉ လိုၵ်ႉလမ်ႇၵမ်ႇၽီႇၼႃႇလူင်ၼႆႉ ၵူၼ်းၼႂ်းလေႃးၵမိူင်းၶူင်းၵၢင် သတ်ႉတဝႃႇၼႂ်းလေႃးၵၶူင်းၵၢင်ၼႆႉၵေႃႈ ၵိလေႇသႃႇသမ်ႉၼမ်ၼႆၼေႃႈ။ ဢီႈသင်သမ်ႉၼမ်၊ ၵိလေႇသႃႇၼႆႉၼမ်ၼႃႇ။ ပေႃးပဵၼ်ၵႂၢမ်းတႆးဝႃႈ ၽမ်ၵိလေႇသႃႇ သုမ်ႇႁႅင်းၼႃႇ။ ၽမ်ၼႆႉ ဝႃႈၵေႃႈ မူႇယဝ်ႉ ၽမ်ၼႆႉ ပေႃးယၢမ်ႈႁဵတ်း ယူႇၸွမ်းၼမ်ႉၼႆႉ တေႁူႉယူႇ။ ယုၵ်ႉယၵ်ႉဢွၼ်ႇ ၽိူဝ်မႆႉဢွၼ်ႇ မုၼ်ႈဢွၼ်ႇ မႃးႁူမ်ႇဝႆႉၼိူဝ်ၽိဝ်ၼမ်ႉၼၼ်ႉ ပိူၼ်ႈႁွင်ႉၽမ်ႁူမ်ႇဝႆႉ ဢမ်ႇၸႂ်ႈ။ ၼၼ်ႉ ပေႃးပၢတ်ႇပႅတ်ႈၼႆၵေႃႈ ၼမ်ႉၼႆႉသႂ်ႇၵႂႃႇ ႁဝ်းၵေႃႈဝၵ်ႉၵိၼ်ၼၼ်ႉၼႃႇ။ ၽမ်ၼႆႉႁူမ်ႇဝႆႉ ၽမ်ၵိလေႇသႃႇၼႆႉႁူမ်ႇဝႆႉ ၼမ်ၼႃႇ။ ၵေႃႈ ၽြႃးပဵၼ်ၸဝ်ႈႁေႃးတြႃးၵေႃႈ ၶႄႇၶဝ်တေဢမ်ႇႁူႉလႆႈယူဝ်ႉၼႆ ၽြႃးပဵၼ်ၸဝ်ႈဢူတ်ႉဢၼ်ၼႆႉဢွၵ်ႇမႃးၵမ်း ၽွင်းမိူဝ်ႈၼၼ်ႉ ၶုၼ်သၢင်လူင်သမ်ႇပတိ မႃးၽိတ်ႈပၢင်း ၽြႃးပဵၼ်ၸဝ်ႈၶႃႈ ၼႂ်းလေႃးၵၼႆႉ ၵူၼ်းႁဝ်းၵေႃႈ မၼ်းၵေႃႈမီးလၢႆမဵဝ်း မၢင်ၵေႃႉၼႆႉ မၼ်းမိူၼ်မွၵ်ႇမူဝ်တိုၵ်ႉ မူၵ်းယူႇၼႂ်းၵူမ်ႇ၊ မၢင်ၵေႃႉၼႆႉ သမ်ႉမိူၼ်မွၵ်ႇမူဝ် ဢၼ်မၼ်းၸမ်တေမွၵ်ႇႁေ မၼ်းပဵၼ်ၶိုၼ်ႈမႃးထိုင်ၵၢင်ၼမ်ႉဢႃႈ။ မၢင်ၵေႃႉၼႆႉၵေႃႈ ပဵၼ်မွၵ်ႇမူဝ် ပဵၼ်ၶိုၼ်ႈမႃး မႃးထိုင်တီႈၽိဝ်ၼမ်ႉဢႃႈ။ ၼႆႉ ၵူၼ်းမၢင်ၵေႃႉၼႆႉ သမ်ႉမိူၼ်မွၵ်ႇငူဝ်ႈ ထုမ်ႇႁႂ်ႈၽုတ်းဢွၵ်ႇၼမ်ႉမႃးယဝ်ႉၶႃႈ။ တြႃးဢၼ်ၸဝ်ႈဝႃႈမႃးၼႆႉ ၵေႃႉဢၼ်တေႁူႉၵေႃႈမီးယူႇၼႆႉ ၶုၼ်သၢင်မႃးပၢင်း ၶဝ်မႃးပၢင်း ၼႆႉၵေႃႈပဵၼ်ၼိယႃႇမၽြႃးပဵၼ်ၸဝ်ႈ။ မဵဝ်းတြႃးဢၼ်ဝႃႈၼႆႉ ပေႃးဢမ်ႇမီးၵေႃႉမႃးပၢင်းၼႆ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးဝႃႈ။ ႁဵတ်းသင်လႄႈ ၶုၼ်သၢင်သမ်ႉလႆႈမႃးပၢင်းၼႆ ၼႂ်းလေႃးၵၼႆႉ ၽွင်းမိူဝ်ႈၼၼ်ႉၼႆႉ ပိူၼ်ႈၵေႃႈယုမ်ႇယမ်ဝႃႈ ၸဵမ်ၽီၶဝ် သၢင်ၶဝ်ၸိူဝ်းၼႆႉ ၶဝ်ၵေႃႈယုမ်ႇယမ်ဝႃႈ ၶုၼ်သၢင်လူင်ၼႆႉ ယႂ်ႇသေပိူၼ်ႈၼေႃႈ။ ၸၼ်ႉသုင်ၼႆႉ ပိူၼ်ႈၶဝ်ဝႃႈပဵၼ်ၶုၼ်သၢင်ဢႃႈ မိူဝ်ႈၽြႃးပဵၼ်ၸဝ်ႈပႆႇပေႃႇၼႆႉ။ ထိုင်တီႈတူဝ်ၶုၼ်သၢင်လူင်မႃးပၢင်းၼႆၵေႃႈ ဢူဝ်ႈ တေႃႇတူဝ်ၶုၼ်သၢင်လူင်ယင်းပၢင်းၼႆ တြႃးၸဝ်ႈၵေႃးတမႁၼ်ၼႆႉ မၼ်းတေၶႅမ်ႉတႄႉယဝ်ႉၼႆ ၽီၶဝ်သၢင်ၶဝ်ၸိူဝ်းၼႆႉ ယုမ်ႇတြႃးၵႂႃႇဢၼ်ၼၼ်ႉၼႆႉ မၼ်းမီးပိူၼ်ႈၸိူဝ်း မၼ်းမီးလွင်ႈတၢင်းမၼ်းၸိူင်ႉၼႆလႄႈ ၽြႃးပဵၼ်ၸဝ်ႈၸင်ႇဝူၼ်ႉဝႃႈ ၵဝ်ႁေႃးၼႆႉ ပိူၼ်ႈတေဢမ်ႇႁူႉလႆႈယူႇၼႆ။ ၶုၼ်သၢင်ဝႃႈ ႁူႉလႆႈယူႇၶႃႈ ၽြႃးပဵၼ်ၸဝ်ႈႁေႃးၶႃႈလႄႈၼႆၵေႃႈ ၽြႃးပဵၼ်ၸဝ်ႈၸင်ႇ တႅပ်းတတ်းၸႂ်ႁေႃးတြႃးၼၼ်ႉ။ ၸင်ႇဝႃႈ ၸိူဝ်းသူၵေႃႈႁဝ်းဝႃႈၼႆႉ မိူၼ်ၼင်ႇဝႃႈ ႁဝ်းဝႃႈ မူဝ်သီႇမဵဝ်း မၢင်မဵဝ်းၵေႃႈ တိုၵ်ႉမူဝ်ၵူႈၼႂ်းၵူင်ႇ၊ မၢင်မဵဝ်းၵေႃႈ ပဵၼ်ဢွၵ်ႇၼမ်ႉမႃးၼိုင်ႈၶိုင်ႈ ၽႅဝ်မႃးၼႂ်းၵၢင်ၼမ်ႉ၊ မၢင်ၸိူဝ်းၵေႃႈ ၸမ်တေပဵၼ်ၼမ်ႉမႃး ၵေႃႈလႆႈမႃးပၢႆပေႃႇဢိတ်း၊ မၢင်ၸိူဝ်းတႄႉၵေႃႈ တုမ်ႇမူဝ်မၼ်းၽုတ်းဢွၵ်ႇၼမ်ႉမႃး။ ပေႃးမႃးၺႃးသႂ်ႇ ငဝ်းလႅတ်ႇသၢႆလႅင်းတြႃးၼႆၵေႃႈ မူဝ်ဢၼ်ၽုတ်းဢွၵ်ႇဝႆႉၼၼ်ႉ ႁူႉၵႃႈ တေၵီႈယႃႉ ဢမ်ႇၵီႈယႃႉ၊ မၼ်းမီးသီႇမဵဝ်း။ ပုၵ်ႉၵူဝ်ႇဢၼ်တေလႆႈတြႃးၼႆၵေႃႈ တွင်ႈမီးသီႇမဵဝ်း။ ဢူဝ်းၵၢတ်ႇတီႈတိၼ်ႇၺုပုၵ်ႉၵူဝ်ႇၼႆႉ မၼ်းမိူၼ်မွၵ်ႇမူဝ် ဢၼ်ၽုတ်းဢွၵ်ႇၼမ်ႉမႃး ပႂ်ႉငဝ်းလႅတ်ႇႁႂ်ႈတေၵီႈၼၼ်ႉၼေႃႈ။ မိူၼ်ၸိူင်ႉၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ်ၼႆႉ မႃးထွမ်ႇတြႃး ၵႃႇထႃႇဢွၼ်ႇၼိုင်ႈပိတ်းၼိုင်ႈပွတ်း ထွမ်ႇၵႃႇထႃႇႁူဝ်ၼိုင်ႈဝႆႉ လႆႈတြႃးၵႂႃႇၵမ်းလဵဝ် ပဵၼ်သေႃးတႃႇပၼ်ႇ သၵတႃႇ ဢၼႃႇၵႃႇမီႇ ရႁၼ်းတႃႇၵႂႃႇ ၸိူဝ်းၼၼ်ႉ ၼႆႉပဵၼ်ဢူဝ်းၵၢတ်ႇတီႈတိၼ်ႇၺုပုၵ်ႉၵူဝ်ႇ ၼႆႉထွမ်ႇတြႃးၼိုင်ႈပွတ်း ထွမ်ႇႁိုင် လႆႈတြႃးၵမ်းလဵဝ် ၸိူဝ်းၼၼ်ႉၵေႃႈမီးဝႃႈ ၵူၼ်းႁဝ်းၼႆႉ။ မၢႆသွင် ဝိပိၼ်ႇသိတိၼ်ႇၺုပုၵ်ႉၵူဝ်ႇ ၵေႃႉမၢႆသွင်ၼႆႉသမ်ႉ မၼ်းမိူၼ်မူဝ်ဢၼ်တိုၵ်ႉၸမ်တေၽုတ်းဢွၵ်ႇၼမ်ႉၼၼ်ႉ။ ၵေႃႉၼႆႉသမ်ႉ ထွမ်ႇတြႃးၼိုင်ႈပိတ်းၼိုင်ႈပွတ်းၼႆႉ ဢမ်ႇလႆႈ၊ လႆႈထွမ်ႇတြႃးဢၼ်ၵႂၢင်ႈမၼ်း၊ ထွမ်ႇတြႃးႁၼ် တေႃႇထိုင်ၽြႃးပဵၼ်ၸဝ်ႈႁေႃးတြႃး 1 ၸူဝ်ႈမူင်းႁႃႉ ၶိုင်ႈၸူဝ်ႈမူင်းႁႃႉ ႁေႃးတေႃႇမိူင်းလႅင်းႁႃႉၼႆ ထွမ်ႇၸိူင်ႉၼႆၵေႃႈ လႆႈတြႃးၵႂႃႇ။ ဢၼ်ပဵၼ်ပုၵ်ႉၵူဝ်ႇမၢႆသွင် ဝိပိၼ်ႇသိတိၼ်ႇၺုပုၵ်ႉၵူဝ်ႇ။ မၢႆသၢမ် ၼေႇယပုၵ်ႉၵူဝ်ႇ။ ၼေႇယပုၵ်ႉၵူဝ်ႇၼႆႉ သမ်ႉမိူၼ်ၸိူင်ႉမွၵ်ႇမူဝ်ဢၼ်ၽုတ်းဢွၵ်ႇၵူမ်ႇမႃးၵေႃႈ မႃးမီးယူႇၼႂ်းၵၢင်ၼမ်ႉၼၼ်ႉၼေႃႈ၊ ၽၢႆႇၼိူဝ်ၵေႃႈ ပႆႇထိုင်တႄႉတႄႉ၊ ၽၢႆႇတႂ်ႈၵေႃႈ ပူၼ်ႉမႃးယဝ်ႉ။ ဢၼ်ၼၼ်ႉပဵၼ်ၼေႇယပုၵ်ႉၵူဝ်ႇ။ ပုၵ်ႉၵူဝ်ႇၼေႇယၼႆႉ ထွမ်ႇတြႃးဢၼ်ပွတ်းၵေႃႈ ပႆႇလႆႈ၊ ထွမ်ႇတြႃးဢၼ်ယၢဝ်းၵေႃႈ ပႆႇလႆႈ။ တူဝ်ၸဝ်ႈၵဝ်ႇ တေလႆႈၸႅင်ႈၵမ်တြႃးဝႃႈ၊ တူဝ်ၸဝ်ႈၵဝ်ႇ တေလႆႈဢီႈသင်။ မိူၼ်ၸိူင်ႉၵၢပ်ႈပၢၼ်ႁဝ်းၸိူဝ်းၼႆႉၼႆႉ မၼ်းပဵၼ် ၶဝ်ႈပႃးၼႂ်း ၼေႇယပုၵ်ႉၵူဝ်ႇၼႆ တွင်းဝႆႉ။ ၸိူဝ်းႁဝ်းႁႃးၸိူဝ်းၼႆႉ မၼ်းၶဝ်ႈပႃးၼႂ်း ၼေႇယပုၵ်ႉၵူဝ်ႇ။ ၶဝ်ႈပႃးၼႂ်းလႂ်ၵေႃႈ ပေႃးၸႅင်ႈၵမ်ၼႆ ၸၢင်ႈလႆႈ၊ ပေႃးဢမ်ႇၸႅင်ႈၵမ်ၼႆၵေႃႈ ဢမ်ႇၸၢင်ႈလႆႈဝႃႈ။ ထွမ်ႇဢဝ်ၵေႃႈ ဢမ်ႇပႆႇယဝ်ႉ၊ တေလႆႈၸႅင်ႈၵမ်ဝႃႈ။ ၸိူဝ်းသူၶဝ်ႁႃးၼႆႉ ၵၢပ်ႈပၢၼ်လဵဝ်ၼႆႉ မၼ်းပဵၼ်ၼေႇယၶိတ်ႈ၊ ၵၢပ်ႈပၢၼ်ထွမ်ႇႁႂ်ႈၼႆႉ တေလႆႈၸႅင်ႈၵမ်ၵေႃႈ ၸၢင်ႈလႆႈတြႃးယူႇၼႆ ပွင်ႇၸႂ်ဝႆႉဢၼ်ၼႆႉ။ ပတပရမပုၵ်ႉၵူဝ်ႇၼႆႉ ၵေႃႉမၢႆသီႇၼႆႉ မိူၼ်ၸိူင်ႉမွၵ်ႇမူဝ် ဢၼ်တိုၵ်ႉမူၵ်းယူႇၼႂ်းၵူမ်ႇၼၼ်ႉၼႃႇ။ ဢၼ်ၼႆႉ လႆႈထွမ်ႇတြႃးဢၼ်ၵႅပ်ႈၵေႃႈဢမ်ႇလႆႈ၊ ထွမ်ႇတြႃးဢၼ်ၵႂၢင်ႈၵေႃႈဢမ်ႇလႆႈ၊ ၸႅင်ႈၵမ်ၵေႃႈ မၼ်းဢမ်ႇလႆႈတြႃးၼႆႉ ပဵၼ်ပတပရမပုၵ်ႉၵူဝ်ႇ ၵေႃႉမၢႆသီႇၼႆႉ။ ၸၢတ်ႈၼႆႉ မၼ်းဢမ်ႇၸၢင်ႈလႆႈတြႃး၊ ၵူၺ်းၵႃႈ မၼ်းလႆႈၸိူဝ်ႉၽၼ်းမၼ်းၵႂႃႇယူႇ။ လႆႈသင်မၼ်းၵႂႃႇ၊ လႆႈၸိူဝ်ႉၽၼ်းမၼ်းၵႂႃႇ။ မိူၼ်ၸိူင်ႉ သိသိၵပရပိုၵ်ႈၶဝ်ၼၼ်ႉၼႆႉ ၶဝ်ပႃးၼႂ်းပတပရမပုၵ်ႉၵူဝ်ႇ ၺႃးတူဝ်ၽြႃး၊ ၽြႃးပဵၼ်ၸဝ်ႈႁေႃးပၼ်ဝႆႉ လွင်ႈသၽေႃးဢၼတ်ႉတ မၼ်းပဵၼ်ပတပရမပုၵ်ႉၵူဝ်ႇ မၼ်းလႆႈတြႃး ၼႂ်းဢွင်ႇပႅတ်ႇပိူင်ၼၼ်ႉၼႃႇ။ ထိုင်တီႈမၼ်းတၢႆၵႂႃႇ ၸၢတ်ႈၼိုင်ႈၵေႃႈ ၶိုၼ်းၵႂႃႇၵိူတ်ႇပဵၼ်ၵူၼ်းၼႆႉ မႃးပဵၼ်ရႁၢၼ်း ၵွႆးလႆႈတြႃးပဵၼ်ရႁၢၼ်းတႃႇၵႃႇၵမ်းၼၼ်ႉ ဝႃႈၸိူင်ႉၼႆ။ ၸိူဝ်းသူၵေႃႈ ႁဝ်းၼႆႉ ႁဝ်းပွင်ႇၸႂ်ဝႃႈ ႁဝ်းပႃးၼႂ်း ၼေႇယပုၵ်ႉၵူဝ်ႇ ပႃးၼႂ်းလႂ် တြႃးၵေႃႈ တေလႆႈထွမ်ႇ၊ ၼင်ႈၵၢၼ်တြႃးၵေႃႈ တေလႆႈႁဵတ်း။ ပေႃးပဵၼ်ၸိူင်ႉၼႆ ၸၢင်ႈလႆႈတြႃးယူႇ။ ၸွင်ႇၸၢင်ႈလႆႈ။ ၼႆႉႁဝ်းလူဝ်ႇပွင်ႇၸႂ်ၼႆႉ ယုမ်ႇယမ်တြႃးၼႆႉ ဢေႃႈ ပေႃးၶတ်းၸႂ်ၼႆ ၵဝ်ၵေႃႈၸၢင်ႈလႆႈတြႃးယူႇၼႆ တေလႆႈပွင်ႇၸႂ်ၸိူင်ႉၼႆ။ ပေႃးၼႂ်းၸႂ်ႁဝ်းဝႃႈ ဢေႈ ႁဵတ်းၼႆႁဵတ်းၵေႃႈ မၼ်းလႆႈယဝ်ႉၼႆ လႆႈၵေႃႈ မၼ်းလႆႈတိုၼ်းလႆႈ ဝႃႈလႆႈယဝ်ႉ ႁဵတ်းၵေႃႈ ၸၢင်ႈလႆႈယူႇၼႆ ပေႃးႁၼ်ပဵၼ်လူႉ ပေႃးပဵၼ်လူႉသုတ်း မၼ်းၸၢင်ႈလႆႈ လီယဝ်ႉ။ တႃႇႁဝ်းတေႁၼ်ပဵၼ်လူႉၼၼ်ႉၼႆ ဢွၼ်တၢင်းသုတ်း ႁဝ်းၵေႃႈ ဢဝ်ဝေႇတၼႃႇၼုပသ်သၼႃႇၼႆႉ ႁဵတ်းငဝ်ႈမၼ်း။ ႁဵတ်းသင်လႄႈ ဢဝ်ဝေႇတၼႃႇၼုပသ်သၼႃႇ ႁဵတ်းငဝ်ႈမၼ်းၼႆ ႁဝ်းတေထၢမ်တူၺ်း ၸိူဝ်းယေႃးၵီႇႁဝ်းၶဝ် မႃးၼင်ႈတြႃး မီးယူႇ 150 လိူဝ်။ မိူဝ်ႈၼႆႉ ၼင်ႈမႃးလႆႈ 10 ဝၼ်းယဝ်ႉ။ လၢႆဝၼ်းယဝ်ႉ။ ၼႂ်းၵႃႈ 10 ဝၼ်းၼႆႉ ယေႃးၵီႇဢၼ်မႃးၼင်ႈတြႃး 1 ၸူဝ်ႈမူင်းၼႆႉ ၵဝ်ၼႆႉ ၼင်ႈမႃး 10 ဝၼ်း 1 ၸူဝ်ႈမူင်း ၼင်ႈဢႃႈ ၸိူင်ႉၼႆ ဝေႇတၼႃႇ တုၵ်ႉၶဝေႇတၼႃႇ ဢၼ်ၸဵပ်းဢၼ်ၶိုၼ်ႈၼၼ်ႉ ၵဝ်မီးၼႆ ယုၵ်ႉမိုဝ်းမႃးလူး။ ႁႃႉ ၵဝ်ၼႆႉ မၼ်းၸဵပ်းႁႂ်ႈဢိတ်းၼႆ ယုၵ်ႉမိုဝ်းလူး။ မီးၵူႈၵေႃႉ ဝေႇတၼႃႇၼႆႉ။ ၵွပ်ႈပိူဝ်ႈသင် မီးဝေႇတၼႃႇ၊ ၵွပ်ႈပိူဝ်ႈမီးၶၼ်ႇထႃႇ။ ၵွပ်ႈပိူဝ်ႈမီးသင်၊ ပေႃးမီးၶၼ်ႇထႃႇၵေႃႈ မၼ်းမီးသလႃႇယၼ ၼေႃႈ။ မၼ်းမီးသလႃႇယၼ တႃ ႁူ ၶူႈလင် သူပ်း တူဝ် မၼ်းမီးၽတ်ႉသ။ ပေႃးမီးသလႃႇယၼၵေႃႈ မၼ်းမီးထၢတ်ႈၶၼ်ႇမၼ်းၼႃႇ ၼေႃႈ။ သလႃႇယၼ ပဵၼ်ဢႃႇယုင်ႇႁူၵ်းပိူင်ၼႆႉ တႃ ၼေႃႈ တႃသႂ် ႁူသႂ် ၶူႈလင်သႂ် လိၼ်ႉသႂ် တူဝ်သႂ် ၸႂ်သႂ်ၼႆႉ မၼ်းမီးဢၼ်ၼႆႉ။ ပေႃးမီးဢၼ်သႂ်ၼႆႉၼႆၵေႃႈ မၼ်းမီးဢၼ်ထီးတိူဝ်ႉမၼ်းၼႃႇ။ ႁၢင်ႈၽၢင်ၵေႃႈ မႃးထီးတိူဝ်ႉတီႈတႃ ၼေႃႈ။ သဵင်ၵေႃႈ မႃးထီးတိူဝ်ႉတီႈႁူ ပေႃးငိၼ်းသဵင်မႃး။ ဢၢႆသဵဝ်ႈၵေႃႈ မႃးထီးတိူဝ်ႉတီႈၶူႈလင်ၵေႃႈ ႁူႉမႃး ဢၢႆတူႇ ဢၢႆမဵၼ် ဢၢႆႁွမ်။ ဢရသႃႇၵေႃႈ မႃးထီးတိူဝ်ႉသႂ်ႇတီႈလိၼ်ႉၵေႃႈ ႁူႉမႃး ၸႂ်ၵိၼ်ၸႂ်ယႅမ်ႉ ၸႂ်ၶူမ်ဝၢၼ်ၽဵတ်းႁိုၼ်း မၼ်းတေႁူႉၸိူင်ႉၼႆ။ တီႈတူဝ်ၵေႃႈ မၼ်းပဵၼ်ၵႃႇယႃႇၼုပသ်သၼႃႇ မၼ်းပဵၼ်ၵႃႇယပသႃႇတ မၼ်းမီးထၢတ်ႈၶၼ်ႇမၼ်းဝႆႉၼႃႇ။ ပေႃးဝႃႈ ဢၼ်ဢူၼ်ႈမႃးတိူဝ်ႉၼႆၵေႃႈ တူဝ်ႁဝ်းၼႆႉၵေႃႈ မၼ်းႁူႉဢၼ်မွၼ်း ၸွင်ႇၸႂ်ႈ။ ပေႃးလႆႈၼင်ႈၼိူဝ်သူဝ်ႇၽႃႇဢူၼ်ႈဢူၼ်ႈၼႆ ၸွင်ႇၵျေႃႇဝႆႉႁိုဝ်လႃႇ။ ဢၼ်ၼၼ်ႉ ဢူၼ်ႈယုမ်ႇယုမ်ႇၼႃႇ ပေႃးယွပ်ႇလဵၼ်ႈၸွမ်းၸိူင်ႉၼၼ် ၼၼ်ႉပဵၼ်သုၶဝေႇတၼႃႇ ပဵၼ်ၼင်ႇၼၼ်။ ၵမ်းၼႆႉ ယေႃးၵီႇၶဝ်မႃးၼင်ႈတြႃး သမ်ႉလႆႈၼင်ႈၼိူဝ်သၢတ်ႇၽိဝ်ဢွၼ်ႇၵူၺ်း သမ်ႉၵႅၼ်ႇဝႆႉၼႆ တုၵ်ႉၶဝေႇတၼႃႇ ၸွင်ႇဢွၵ်ႇမႃး။ ႁဵတ်းသင်လႄႈဢွၵ်ႇမႃးၼႆ ၵွပ်ႈပိူဝ်ႈမီးၽတ်ႉသ ဢၼ်ထီးတိူဝ်ႉတီႈသၢတ်ႇၼႆႉ တီႈဢၼ်ၵႅၼ်ႇၼႆႉလႄႈ ဝေႇတၼႃႇ သၽေႃးတြႃးမၼ်း မၼ်းဢွၵ်ႇမႃး။ ၸွင်ႇဢွၵ်ႇမႃး။ ဢၼ်ဝေႇတၼႃႇဢွၵ်ႇမႃးၼႆႉၼႆၵေႃႈ ႁဝ်းလူဝ်ႇႁူႉ ဢၵျွင်းဢၵျူဝ်း ယေႃးၵီႇၶဝ် ႁူႉ ဢၵျွင်းဢၵျူဝ်း ၼေႃႈ။ ၵွပ်ႈပိူဝ်ႈဝႃႈ ၵႃႇယပသႃႇတ တူဝ်သႂ်ႁဝ်းၼႆႉ မၼ်းၵႂႃႇထီးတိူဝ်ႉဢၼ်ၵႅၼ်ႇ ၵႂႃႇထီးတိူဝ်ႉသင်။ ပေႃးၵႂႃႇထီးတိူဝ်ႉဢၼ်ၵႅၼ်ႇၼႆ လွင်ႈတၢင်းမၼ်း ၵႂႃႇထီးတိူဝ်ႉဢၼ်ၵႅၼ်ႇႁေလႄႈ ၽွၼ်းလီမၼ်း ၽွၼ်းႁၢႆႉၸႃႉမၼ်းၼႆႉ သမ်ႉဢွၵ်ႇမႃးဢၼ်ၸဵပ်း ဢွၵ်ႇမႃးသင်။ ပေႃးဢမ်ႇထီးတိူဝ်ႉဢၼ်ၵႅၼ်ႇၼႆ ဢၼ်ၸဵပ်းၼၼ်ႉ ၸင်ႇလႆႈဢွၵ်ႇမႃး။ ၵွပ်ႈသင်လႄႈ ဢၼ်ၸဵပ်းၼၼ်ႉဢွၵ်ႇမႃးၼႆ ၵွပ်ႈပိူဝ်ႈထီးတိူဝ်ႉဢၼ်ၵႅၼ်ႇ။ ၵွပ်ႈပိူဝ်ႈသင် ထီးတိူဝ်ႉဢၼ်ၵႅၼ်ႇ။ ၵွပ်ႈၼႆလႄႈ ဢေႃႈ လွင်ႈလႂ်သေဢမ်ႇဝႃႈ မၼ်းပဵၼ်ႁဵတ်ႇၽူၼ် ဢၵျွင်းဢၵျူဝ်းႁေပဵၼ်မႃး ဢၼ်ၸဵပ်း ဢၼ်ယေႃးၵီႇၶဝ်ၼင်ႈတြႃးႁေၸဵပ်းၼႆႉၼႆ ၸွင်ႇၸိုဝ်ႈၽိူဝ်ႉၽီမႃးႁဵတ်း။ ပေႃးပဵၼ်ၸိူင်ႉၼႆ ပွင်ႇမႃးၼႆ ပွင်ႇတြႃးမႃး။ ဢေႃႈ ဢၼ်ၸဵပ်းၼႆႉ မၼ်းၸိုဝ်ႈၽိူဝ်ႉၽီမႃးႁဵတ်း မၼ်းပဵၼ်ဢၵျွင်းဢၵျူဝ်းဢၼ်ၼႆႉ ပဵၼ်သင်။ ႁဝ်းႁူႉၸၵ်းႁဵတ်ႇၽူၼ်မၼ်း လွင်ႈတၢင်းၽွၼ်းပၢင်မၼ်း။ ဢေႃႈ ဢၵျွင်းဢၵျူဝ်းမၼ်း ၵွပ်ႈပိူဝ်ႈထီးတိူဝ်ႉလႄႈ ဢၼ်ၸဵပ်းၼႆႉပွင်ႇမႃး။ ၵမ်းၼႆႉ ဢၼ်ၸဵပ်းၼႆႉ ပေႃႇမႃးယဝ်ႉၼႆ ပေႃးဢဝ်ၺၢၼ်ႇ မိူဝ်ႈၵွၼ်ႇ မိူဝ်ႈၵိူဝ်ႉ မိူဝ်ႈၵႃႈႁဝ်း ၺၢၼ်ႇလေႃးၵီႇလူင်ႁဝ်းၼၼ်ႉ တူၺ်းလႄႈ ႁဝ်းသမ်ႉဝႃႈၸိူင်ႉႁိုဝ် ၵဝ်ၸဵပ်းၼႆ ဢၼ်ၼႆႉမႃး ၵဝ်ၸဵပ်းၼႆ ၶဝ်ႈမႃးၵမ်းလဵဝ်ဢႃႈ၊ ၵူၼ်ႈၵဝ်ၸဵပ်းၼႆ ဝႃႈၵမ်းလဵဝ်ဢႃႈ၊ ၸွင်ႇဝႃႈဢမ်ႇဝႃႈ။ ၺၢၼ်ႇၼၼ်ႉ ၽြႃးပဵၼ်ၸဝ်ႈသွၼ်ပၼ်ႁဝ်း ၺၢၼ်ႇတၢင်းႁူႉၼႆႉ ယႃႇပေမီးတိတ်ႉထိၼၼ်ႉ ယႃႇပေဝႃႈပဵၼ်ၵဝ်ၸဵပ်း၊ ဢၼ်ၸဵပ်းၼၼ်ႉ မၼ်းပဵၼ်သၽေႃးဝေႇတၼႃႇ။ ပဵၼ်သၽေႃးသင်။ ဝေႇတၼႃႇၼၼ်ႉ မၼ်းဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈဝေႇတၼႃႇ။ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းပူတ်းမၢၼ်ႇတႃၶဵဝ်ၸွမ်း ၵေႃႈပူတ်းၸွမ်းၸိူင်ႉၼႆဢႃႈ။ ယေႃးၵီႇၶဝ် ပူတ်းမၢၼ်ႇတႃၶဵဝ်ၼၼ်ႉ မိူဝ်ႈမၼ်းၸဵပ်းမႃးႁႅင်းႁႅင်းၼၼ်ႉၼႃႇ၊ မၢင်ၵမ်းမၢင်ၵမ်းမၼ်း ႁဝ်းပူၼ်ႉမၢၼ်ႇတႃၶဵဝ်သေတႃႉၵေႃႈ မိူဝ်ႈၸဵပ်းႁႅင်းႁႅင်းၼၼ်ႉၼေႃႈ ယေႃးၵီႇၶဝ်ၶိုၼ်းမၢၼ်ႇတႃၶဵဝ်ၶိုၼ်းမႃးသုၵ်ႉၶိုၼ်းဢဝ်ၼႃႇ။ ဢလူဝ်ႇ ၵမ်ႇမတိႁပ်ႉၵႃႇယုမႃႇၼႆၼၼ်ႉ ဢၼ်ၼႆႉ မၢၼ်ႇတႃၶဵဝ်ၼႆႉ ၶိုၼ်းမႃးသုၵ်ႉသႂ်ႇတိၵ်းတိၵ်းဢေႃႈ ဢမ်ႇႁူႉမိူဝ်ႈသုၵ်ႉ ဝႃႈၼၼ်ၼႃႇ။ ၵဝ်ၼၼ်ႉ ၶဝ်ႈမႃးၼႆႉ ဢၼ်ၼႆႉ ႁဝ်းဢမ်ႇလႆႈတြႃးၵွပ်ႈဢၼ်ၼႆႉ။ ပေႃးမၼ်းၸဵပ်းမႃး မိူဝ်ႈပႆႇၸဵပ်းႁႅင်းၼႆႉ ပဵၼ်သင် တိုၼ်းမႃးၼႆႉ ပဵၼ်သင် ပဵၼ်သင် ပေႃးၸဵပ်းႁႅင်းမႃး ၵမ်းမႃးတၢႆၽၢပ်ႇယဝ်ႉမႃးၼႆႉ ဢၼ်ၼႆႉ မၢၼ်ႇတႃၶဵဝ်မႃးသုပ်းဢႃႈ။ မၼ်းၵေႃႈတွင်းသုပ်းမႃးၵူၺ်း ၵေႃႈတေလႆႈပူတ်းပႅတ်ႈ တႄႉဝႃႈ ၸဵပ်း ဢမ်ႇၸႂ်ႈၵဝ် ၵဝ်ဢမ်ႇၸႂ်ႈၸဵပ်း တေလႆႈမေႃဝႆႉၸႂ်ၸိူင်ႉၼႆတူၺ်း။ ဢၼ်ႁဝ်းတူၺ်းဝေႇတၼႃႇၼႆႉၵေႃႈ ပဵၼ်ဢႃႈ ၸဵပ်းမီးၵႃႈလႂ် ၸႂ်မီးၵႃႈၼၼ်ႉ ၸင်ႇပဵၼ် ယေႃးၵီႇၶဝ် ယႃႇပေဢွၵ်ႇတေႃးသတေႃႇၸဵပ်းဝႃႈ။ ယႃႇပေသင် ဢွၵ်ႇတေႃးသတေႃႇၸဵပ်း ဢၼ်ၼၼ်ႉပွင်ႇဝႃႈ ႁဝ်းဢမ်ႇၸဵပ်းမၼ်းၼေႃႈ ၼေႃႈ။ ႁဝ်းဢမ်ႇၶႂ်ႈႁၼ်ဢၼ်ၸဵပ်းၼႆႉ ဢၼ်ၼၼ်ႉပွင်ႇဝႃႈ ဢွၵ်ႇတေႃးသ။ ပေႃးဢမ်ႇၸဵပ်းၼႆ ပဵၼ်ၸႂ်တေႃးသၼၼ်ႉၼႃႇ ႁဝ်းဢမ်ႇၶႂ်ႈလႆႈမၼ်း။ ဢီႈ ၸဵပ်းၼႆႉၵေႃႈ ဝႆႉၶၢၼ်ႉႁၼ်ၼႃႇ ၼႃႇမိူဝ်ႈၼႆႉ ဢၼ်ၼႆႉႁဝ်းဢွၵ်ႇတေႃးသတေႃႇၸဵပ်း ၸိူင်ႉၼႆၵေႃႈ တေဢမ်ႇလႆႈပဵၼ်ၼႃႇ ၸႂ်ႈႁႃႉ။ ၸဵပ်းပဵၼ်မႃး ဝႃႈၼႆသေတႃႉၵေႃႈ ႁဝ်းယႃႇပေၵႂႃႇၸူမ်းၸွမ်းမၼ်းၵေႃႈ တေလႆႈဝႆႉၸႂ်ၸိူင်ႉႁိုဝ် ဢဝ်မၼ်းဝႃႈၼႆ ယေႃးၵီႇၶဝ် တေလႆႈဝႆႉၸႂ်ၸိူင်ႉႁိုဝ် ဢဝ်မၼ်းဝႃႈ။ သိုပ်ႇလႆႈဝႃႈ ဢဝ်ႁဝ်းဝႃႈ မၼ်းဢမ်ႇလႆႈလူး ၸွင်ႇလႆႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၽြႃးပဵၼ်ၸဝ်ႈဝႃႈ ၵႃႈပဵၼ်သၽေႃးတြႃး တင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတၵူၺ်း၊ မၼ်းဢဝ်ႁဝ်းဝႃႈဝႃႈ၊ မၼ်းဢဝ်ၽႂ်ဝႃႈ။ ပေႃးဢမ်ႇဢဝ်ႁဝ်းဝႃႈၼႆၵေႃႈ ႁဝ်းတေၵႂႃႇၶႂ်ႈဝႃႈပဵၼ် ႁႂ်ႈမၼ်းပဵၼ်ၸွမ်းၼင်ႇၸႂ်ႁဝ်းၼႆၵေႃႈ ႁဝ်းဢမ်ႇၸၢင်ႈလႆႈတြႃး။ မၼ်းဢဝ်ႁဝ်းဝႃႈၼႆၵေႃႈ ႁဝ်းၵႃႈလႆႈဢဝ်မၼ်းဝႃႈ ဝႃႈၼၼ်ၼႃႇ။ ပေႃးလႆႈလၢတ်ႈၵႂၢမ်းၸူးၵႂၢမ်းၸူးၵၼ်ၼၼ်ႉလႄႈ ပေႃးႁဝ်းၶႂ်ႈလႆႈမွၵ်ႇႁူဝ်ၸႂ်ပိူၼ်ႈၵေႃႈ ႁဝ်းလူဝ်ႇဢဝ်ပိူၼ်ႈဝႃႈတိၵ်းတိၵ်း။ ပေႃးမႄႈၶဝ်မႃးတိုၵ်ႉဢုပ်ႇၸူးဢုပ်ႇၸူးၼၼ်ႉလႄႈ လႆႈဢဝ်ႁဝ်းဝႃႈ ဢဝ်မၼ်းဝႃႈ။ ဢၼ်ၼႆႉလၢတ်ႈပဵၼ်တီႈတႅၵ်ႈၵၼ်ၸမ်မၼ်းၼႆႉ ၼႃႇ။ ၵႃႈလႆႈၸွမ်းၸႂ်မၼ်းတိၵ်းတိၵ်း ၸွမ်းၸႂ်မၼ်း သိုဝ်ႈၶႂ်ႈပဵၼ်ၼႆႁဵတ်းပၼ် ၶႂ်ႈလႆႈၼႆႁဵတ်းသေပၼ် ၶႂ်ႈလႆႈၶဝ်ႈၶူးၼႆႁဵတ်းပၼ် ဢဝ်မၼ်းဝႃႈတိၵ်းတိၵ်း ဝေႇတၼႃႇၵေႃႈ ႁဝ်းဝႆႉပဵၼ်ၸူးႁဝ်း ၼေႃႈ ဝႆႉပဵၼ်ၸူးႁဝ်း ဢဝ်မၼ်းဝႃႈ မၼ်းၵေႃႈလႆႈ ယႃႇပေဢဝ်ႁဝ်းဝႃႈ ပွင်ႇၸႂ်ဢိူဝ်ႈ ပိူၼ်ႈၼႆလႄႈၼေႃႈ ယႃႇပေဢဝ်ၶုၵ်းၸႂ်လႆႈၸုၵ်းၵဝ်ႇၼႃႇ။ ၸဝ်ႈဝႃႈ သမ်ႉမႃးသူၼ်းၵႂႃႇၼႆ မေႃသမ်ႉ ယႃႇပေၶုၵ်းၸႂ်လႆႈ ယႃႇပေၵၼ်လႄႈၼေႃႈ။ ဝႆႉၼႆ ပဵၼ်တီႈတႅၵ်ႈမၼ်းၼႃႇ။ ဢေႃႈ ဢဝ်မၼ်းဝႃႈ ဢဝ်မၼ်းဝႃႈ ဢဝ်မၼ်းဝႃႈ။ ပေႃးႁဝ်းၽွမ်ႉၸွမ်းမၼ်းၼႆၵေႃႈ မၼ်းၵေႃႈတေၽွမ်ႉၸွမ်းႁဝ်း။ တုၵ်ႉၶဝေႇတၼႃႇ ပေႃႇမႃးၼႆ ပိူင်လူင်မၼ်းတႄႉ မၢႆၼိုင်ႈ ႁဝ်းလူဝ်ႇပူတ်းလႆႈ မၼ်းတႃၶဵဝ် လူဝ်ႇပူတ်းလႆႈႁၼ်။ တႃႇတေပူတ်းလႆႈ မၼ်းတႃၶဵဝ် တီႈတႅၵ်ႈမၼ်းဢၼ်လီသေပိူၼ်ႈၵေႃႈ ၸဝ်ႈဢဝ်ႁေႃးသေသေ မၢၵ်ႇမူင်ႈသွင်တူၼ်ႈ မၢၵ်ႇမူင်ႈလၢႆတူၼ်ႈ တူၼ်ႈၼိုင်ႈ မီးၼွၵ်ႈဝၢင်းႁူဝ်ႉႁဝ်း၊ တူၼ်ႈၼိုင်ႈ သမ်ႉမီးၼႂ်းဝၢင်းႁူဝ်ႉႁဝ်း။ ထိုင်မႃးဝၼ်းၼိုင်ႈ လုၵ်ႈဢွၼ်ႇမႃးပိတ်း မၢၵ်ႇမူင်ႈၼွၵ်ႈဝၢင်း ပိတ်းဢၼ်လႂ်။ မၢၵ်ႇမူင်ႈသွင်တူၼ်ႈၼႆႉ သုၵ်းၵေႃႈမိူၼ်ၵၼ် ဝၢၼ်ၵေႃႈမိူၼ်ၵၼ် တူၼ်ႈၵေႃႈပဵင်းၵၼ်ၼႃႇ ပူင်းၵေႃႈမိူၼ်ၵၼ်ၼႃႇ။ လုၵ်ႈဢွၼ်ႇမႃးပိတ်း မၢၵ်ႇမူင်ႈၼွၵ်ႈဝၢင်း ႁဝ်းယူႇၼႂ်းႁိူၼ်းႁဝ်း တူၺ်းလွမ်တူၺ်းတီႈႁူးလႅင်းဝႃႈ ဢေႃႈ လုၵ်ႈဢွၼ်ႇမႃးပိတ်း မၢၵ်ႇမူင်ႈၼွၵ်ႈဝၢင်း တိူင်းမၼ်းလႃႈ မၢၵ်ႇမူင်ႈၼွၵ်ႈဝၢင်း သုၵ်ႉသၵ်ႉၼႃႇ။ ၵမ်းပိူင်ၵေႃႈ မႃးၽၢတ်ႇ မႃး မႃးသိုၵ်း မၢၵ်ႇႁိၼ်ၼႆႉ တူၵ်းသႂ်ႇၶူင်းၵၢင်းလဵၵ်းႁဝ်း ၵမ်းမႃးၺႃးမၢၼ်ႇႁဝ်းၵၼ်မႃး လီၸႂ်ၸဵဝ်းဝူၺ်ႉ ၸဵဝ်းမူၺ်ႉ ၸဵဝ်းဝၢႆး မၼ်းၵေႃႈ မူင်ႈၼွၵ်ႈဝၢင်းၼႆႉ လီၸႂ်ပိူၼ်ႈၶုတ်းပႃးႁၢၵ်ႈပႃးႁူဝ်ၵၼ်ၼႃႇ။ ႁဝ်းဝႆႉၸႂ်ၸိူင်ႉၼၼ် ႁဝ်းၶိုၼ်းမႃးယူႇၼႂ်းႁိူၼ်း ႁဝ်းႁဵတ်းတႂ်ႈႁဵတ်းၼိူဝ် ႁဵတ်းမဵဝ်းႁဵတ်းမဵဝ်းယူႇ ၵမ်းငိၼ်းသဵင်လုၵ်ႈဢွၼ်ႇမေႃႁႅင်းမႃး ႁဝ်းသမ်ႉတမ်းၸႂ် ၶိုၼ်းၵႂႃႇငွၵ်ႈတူၺ်းတီႈႁူးလႅင်း ႁၼ်ဢဝ်ၼႃႇ လုၵ်ႈဢွၼ်ႇၼႆႉ မူၼ်ႉၶဝ်ႈႁူဝ် ၵျွၵ်ႉၶၢမ်ႈႁူဝ် မႃးပိတ်းမၢၵ်ႇမူင်ႈၼႂ်းဝၢင်း မႃးပိတ်းၵၼ်လႄႈ ႁဝ်းႁၼ်ဢဝ် ႁိူဝ်ႉ လုၵ်ႈဢွၼ်ႇမႃးပိတ်းမၢၵ်ႇမူင်ႈၼႂ်းဝၢင်း ၼႆၼႆႉ ၵမ်းၼႆႉ ၸႂ်ႁဝ်းၼၼ်ႉ ၸွင်ႇႁဝ်းတေဝႃႈ လီၸႂ်ပိတ်းဢဝ်မူတ်းမူတ်းလႃႈၼႆ ၸွင်ႇတေဝႃႈ ဝႃႈ ၸွင်ႇတေလမ်း ၵႂႃႇႁိုတ်းၵႂႃႇလႃႇ လုၵ်ႈဢွၼ်ႇ လမ်းမိူဝ်ႈ တေလမ်းလွႆးလွႆးဢႃႈ လူင်းၵႂႃႇၽႂ်းၽႂ်းဢႃႈ ၵေႃႈလႆႈသၢမ်သီႇၵျွၵ်ႉ တူၵ်းပွၵ်ႈလဵဝ် ၵႂႃႇလိုပ်ႈလုၵ်ႈဢွၼ်ႇ လုၵ်ႈဢွၼ်ႇၵေႃႈသမ်ႉလႅတ်းၼႃႇ ဝႆႉၵူၼ်းပႂ်ႉၼႆၵေႃႈ ၸဝ်ႈမႃး ၸဝ်ႈမႃးၼႆၵေႃႈ ဢွၼ်ၵၼ်ၵျွၵ်ႉတူၵ်း ၶုတ်းဢဝ်မၢၵ်ႇမူင်ႈႁႂ်ႈပၢႆႈဢဝ်ၼႃႇ ၼေႃႈ ၵႂႃႇလမ်းၵူၼ်းထဝ်ႈဢဝ်ၶိုတ်း ၵႂႃႇ ၵႂႃႇႁၼ်မၢၵ်ႇမူင်ႈ ႁူင်ႈတူၵ်းဝႆႉ မၢၵ်ႇမၢၵ်ႇမိူဝ်ႈမိူဝ်ႈ တႅၵ်ႇတႅၵ်ႇဢႃႇဢႃႇ ၵိင်ႇၵေႃႈႁၵ်းႁၵ်းၵၼ်ႉၵၼ်ႉ ၸဵပ်းၸႂ် ၼမ်ႉတႃသႂ်ၵေႃႈၶႂ်ႈဢွၵ်ႇဢႃႈ။ လုၵ်ႈဢွၼ်ႇ ဢူႈဢမ်ႇသင်ႇ မႄႈဢမ်ႇသွၼ် ႁဝ်းၼႆႉ ပႆႇသိူဝ်းၵိၼ် ပႆႇသိူဝ်းလူႇ မႃးဢဝ်ၵိၼ်ၼႆႉၵေႃႈ ၽိတ်းၸႂ် ၽိတ်းၸႂ် ၽိတ်းၸႂ်တႄႉတႄႉဝႃႈ။ ၵႂႃႇလမ်းလုၵ်ႈဢွၼ်ႇၵေႃႈ သမ်ႉႁၼ်ဢဝ်ပၢႆႈမူတ်းယဝ်ႉၼႃႇ။ ႁဝ်းလူဝ်ႇထၢမ်တူၺ်းၶိုၼ်း ၸဝ်ႈႁိူၼ်း ၸဝ်ႈႁိူၼ်း တုၵ်ႉတႃႉ မိူဝ်ႈပိူၼ်ႈပိတ်းမၢၵ်ႇမူင်ႈၼွၵ်ႈဝၢင်းၼၼ်ႉၼႆ ၸွင်ႇၸဵပ်းၸႂ်။ ဝႃႈလႃႈၵေႃႈ မၢၵ်ႇမူင်ႈၼွၵ်ႈဝၢင်းၼၼ်ႉ ၶႅမ်ႉၸိုဝ်ႈမၢၵ်ႇမူင်ႈယူႇ၊ ပဵၼ်မၢၵ်ႇမူင်ႈဝႆႉၵေႃႈလႄႈ မၢၵ်ႇမူင်ႈၼႂ်းဝၢင်းၵေႃႈ ပဵၼ်မၢၵ်ႇမူင်ႈ၊ မၢၵ်ႇမူင်ႈၼွၵ်ႈဝၢင်းၵေႃႈ ပဵၼ်သင်ဝႆႉ၊ မၢၵ်ႇမူင်ႈမိူၼ်ၵၼ်ၵူၺ်းၼႃႇ။ ႁဵတ်းသင်လႄႈ မိူဝ်ႈပိူၼ်ႈပိတ်းမၢၵ်ႇမူင်ႈၼွၵ်ႈဝၢင်းၼၼ်ႉ မၼ်းသမ်ႉၸဵပ်းၸႂ်၊ ထိုင်တီႈဝႃႈ ပိူၼ်ႈမႃးပိတ်းမၢၵ်ႇမူင်ႈၼႂ်းဝၢင်း ၵွပ်ႈသင်မၼ်းၸဵပ်းၸႂ်ၼႆ လွင်ႈဝႆႉဝၢင်းၸႂ်မၼ်းပိူင်ႈၵၼ်ၵၼ်ၼႆ။ ၶွင်ႁဝ်းယိုၼ်ဝႃႈ မၢၵ်ႇမူင်ႈၼႂ်းဝၢင်းၼႆႉ ပဵၼ်မၢၵ်ႇမူင်ႈၵဝ် ဢၼ်ဝႃႈၼၼ်ႉၼေႃႈ။ ႁဝ်းဝႃႈပဵၼ်မၢၵ်ႇမူင်ႈၽႂ်၊ မၢၵ်ႇမူင်ႈၵဝ်ၼႆၵေႃႈ ၵူၼ်းမႃးတိူဝ်ႉၵေႃႈ ၸဵပ်းၸႂ်။ ဢၼ်ႁဝ်းဝႃႈပဵၼ်မၢၵ်ႇမူင်ႈၵဝ်ၼႆႉ ဢၼ်ၼႆႉပဵၼ်တိတ်ႉထိ သမ်ႇမႃႇတႃႇၶဵဝ်ဝႆႉ သႂ်ႇႁၢင်ႈဝႆႉ။ ႁဝ်းဝႃႈပဵၼ်ၶွင်ၵဝ်ၼႆႉၼႃႇ ပဵၼ်တိတ်ႉထိၼႃႇ၊ ၶွင်ၵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼၼ်ႉဝႃႈ မၢၵ်ႇမူင်ႈၼွၵ်ႈဝၢင်းၼၼ်ႉၼႆႉ ဢမ်ႇၸႂ်ႈမၢၵ်ႇမူင်ႈၵဝ်ၼႆ ပိူၼ်ႈမႃးပိတ်း ၸွင်ႇႁဝ်းတိူဝ်ႉၸႂ်၊ တိူဝ်ႉၸႂ်။ ယွၼ်ႉၼၼ်ၼႃႇ ၽြႃးပဵၼ်ၸဝ်ႈၼႄပၼ်တီႈတႄႉၶဝ် ဢၼ်ၼႆႉၶႅမ်ႉၼႃႇ။ ပေႃးဝေႇတၼႃႇပေႃႇမႃး ၸဵပ်းပေႃးတၼ်းတေႁၵ်း တၼ်းတေပုတ်း တၼ်းတေၶၢတ်ႇၵေႃႈ ယေႃးၵီႇၶဝ် တီႈၼိူဝ်ဝေႇတၼႃႇၼၼ်ႉၼႆ ယေႃးၵီႇၶဝ်တေလႆႈဝႆႉၸႂ်ဝႃႈ ဢေႃႈ တုၵ်ႉၶဝေႇတၼႃႇ ဢၼ်ပေႃႇမႃးၼႆႉ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၵူၺ်း တေလႆႈဝႆႉၸႂ်ၸိူင်ႉၼႆဝႃႈၼႆ။ လူဝ်ႇၽိုၵ်းဝႆႉဢႃႈ ယေႃးၵီႇၶဝ်။ ပေႃးဢမ်ႇၽိုၵ်းတႄႉ ဢမ်ႇမေႃဝႆႉ၊ ပေႃးဢမ်ႇၽိုၵ်းတႄႉ မၢၵ်ႇမူင်ႈၵဝ်ၼႆ တီႈၼႆႈၵေႃႈ ပေႃးဝႃႈပဵၼ်မၢၵ်ႇမူင်ႈၵဝ်ၼႆတႄႉ ၸဵပ်းၸႂ်ဢႃႈ။ ပဵၼ်သင်၊ ၸဵပ်းတူဝ်ယဝ်ႉဢမ်ႇၵႃး သမ်ႉၸဵပ်းပႃးၸႂ်ဢႃႈ။ ပေႃးဢမ်ႇမေႃဝႆႉဝၢင်းၸႂ် ႁဵတ်းၵၢၼ်တြႃးၼႆႉ ၼႃႇ လူဝ်ႇမီးသြႃႇသမႃးလီၼႆ ၽြႃးပဵၼ်ၸဝ်ႈသင်ႇသွၼ်ဝႆႉ လူဝ်ႇႁႃသြႃႇလီ သင်ႇသွၼ်မႃးလၢႆပွၵ်ႈ 1700 ပၢႆ ၼႃႇ 92 ပွၵ်ႈ ဝႃႈၼႆ မူတ်း ႁႂ်ႈႁႃသြႃႇလီဝႃႈ ႁႂ်ႈႁႃသင်။ ပေႃးၼၼ်ၵေႃႈ သုၶဝႃႇ ပေႃးၸဵပ်းမႃးၼႆ ဝႆႉၸႂ်ပဵၼ်မၢၵ်ႇမူင်ႈၼႂ်းဝၢင်းႁႃႉ မၢၵ်ႇမူင်ႈၼွၵ်ႈဝၢင်း။ ပေႃးဝႆႉၸႂ်မၢၵ်ႇမူင်ႈၼွၵ်ႈဝၢင်းၼႆ ပွင်ႇဝႃႈ ႁဝ်းဝႆႉၸႂ်ဢုပဵၵ်ႉၶႃႇၼႃႇ။ ၸႂ်ႁၢင်ႈၼေႃႈ။ ႁဝ်းဝႃႈဢမ်ႇၸႂ်ႈၵဝ်ၼႆ ၼႆႉပဵၼ်လၢႆး တႃႇတေတတ်းပႅတ်ႈ တိတ်ႉထိ ဢၼ်ႁွင်ႉဝႃႈၵဝ် ဢၼ်ဝႃႈၼၼ်ႉၼႃႇ ဢမ်ႇၸႂ်ႈၵဝ်။ ဝေႇတၼႃႇၼႆႉ ပေႃႇမႃးၸဵပ်းတၢၼ်ႇႁိုင်ၵေႃႈယဝ်ႉ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၵူၺ်းၼႆ ပေႃးမေႃဝႆႉၸႂ်ၸိူင်ႉၼႆ ယၵ်ႉတူၺ်းဝေႇတၼႃႇ ဢၼ်ၼႆႉႁဝ်းသႃႇၸႂ် ၸဵပ်းတူဝ် ဢမ်ႇၸဵပ်းၸႂ် မၼ်းပဵၼ်ဢၼ်ၼႆႉဢႃႈ။ ၼေႃႈ ၽြႃးပဵၼ်ၸဝ်ႈသွၼ်ပၼ် ၼၵုလမႃႇတႃႇ ၼၵုလပိတႃႇၼၼ်ႉ ၸဵပ်းတူဝ် ယႃႇႁႂ်ႈၸဵပ်းၸႂ်ဝႃႈ ဝႃႈႁိုဝ်။ ၵမ်းၼႆႉလီဢႃႈ ႁဝ်းလူဝ်ႇတွင်းထႅင်ႈၶေႃႈၼိုင်ႈ ဝႃႈၸွမ်းၼႆႉ တူၺ်းဝေႇတၼႃႇ ႁႂ်ႈႁၼ်ၵႂႃႇပဵၼ်လု တူၺ်းဝေႇတၼႃႇ ႁႂ်ႈႁၼ်ၵႂႃႇပဵၼ်လု လူဝ်ႇႁၼ်သင် လူဝ်ႇႁၼ်ပဵၼ်လု။ ပႄႉဝေႇတၼႃႇၼႆႉ ပေႃႇမႃး ႁဝ်းၵေႃႈဝႆႉဝၢင်းၸႂ်ဝႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆ ငၢၼ်းလူင်ယိုၵ်ႉယိုၵ်ႉၸဵပ်း ပဵၼ်ၶႅပ်းလူင် ပဵၼ်တိူမ်ႈလူင်ဝႆႉ ပဵၼ်ၵိူပ်းလူင်ဝႆႉ ပဵၼ်သၼ်ႇလူင်ဝႆႉ ပဵၼ်ၵွၼ်ႈမိူၼ်ၸိူင်ႉမၢၵ်ႇၵွပ်ႇဝႆႉ ၸဵပ်းၸဵပ်းၶုတ်းၶုတ်းငၢၼ်းငၢၼ်း ပဵၼ်မႃးၸိူင်ႉၼၼ်ၵေႃႈ ႁဝ်းတေလႆႈပႂ်ႉတူၺ်း ဝေႇတၼႃႇ ၼိၸ်ႉၸဝႃႇ ဢၼိၸ်ႉၸဝႃႇ ၸိူင်ႉၼင်ႇၽြႃးပဵၼ်ၸဝ်ႈထၢမ်ပၼ်ႇၸဝၵ်ႉၵီႇၶဝ် ပၼ်ႇၸဝၵ်ႉၵီႇၶဝ်ၸဝ်ႈတွပ်ႇဝႃႈ တီႈၼႂ်းဢၼတ်ႉတလၵ်ႉၶၼႃႇသုတ်ႈၼၼ်ႉဝႃႈ ဢၼိၸ်ႉၸမ်ႇ ၽၼ်ႇတေႇ ဝေႇတၼႃႇၼႆႉပဵၼ်ဢၼိၸ်ႉၸၵူၺ်းၶႃႈၼႆ ႁဝ်းၵေႃႈတူၺ်းႁႂ်ႈႁၼ်ဢၼိၸ်ႉၸမၼ်းၼႃႇ။ ဝေႇတၼႃႇၼႆႉ ႁဝ်းတူၺ်းၼႆၵေႃႈ လူဝ်ႇလႆႈႁၼ်လႃႉသီႇတူဝ်။ လူဝ်ႇလႆႈႁၼ်သင်ၼၼ်ႉ လႃႉသီႇတူဝ်ၼၼ်ႉပဵၼ်သင် လူႉလႅဝ်လႅၵ်ႈလၢႆႈ ႁဝ်းလူဝ်ႇပႂ်ႉတူၺ်းမၼ်းၼႃႇ။ မၼ်းၸိုဝ်ႈဝႃႈၸဵပ်း ႁႂ်ႈသေလူင်းဝႆႉၸိူင်ႉၼၼ် မၼ်းၸိုဝ်ႈလႄႈ ၼႂ်းဢၼ်ၸဵပ်းၼၼ်ႉၼႆႉ ငၢၼ်းယွၵ်ႈယွၵ်ႈယႅၵ်ႈယႅၵ်ႈ ၸွင်ႇမီး။ ဢၼ်ၼၼ်ႉ လူႉလႅဝ်လႅၵ်ႈလၢႆႈ ပဵၼ်ဢမ်ႇပဵၼ်ၼႃႇ။ ၵႅၼ်ႇၸိတ်ႉၸိတ်ႉၸွတ်ႉၸွတ်ႉ ၸွင်ႇမီး။ သႅပ်ႇၽိတ်ႉၽိတ်ႉၽွတ်ႉၽွတ်ႉ ၸွင်ႇမီး။ ဢၼ်ၵႅၼ်ႇၸိတ်ႉၸိတ်ႉၸွတ်ႉၸွတ်ႉ သႅပ်ႇၽိတ်ႉၽိတ်ႉၽွတ်ႉၽွတ်ႉ မွၼ်းယွပ်ႈယွပ်ႈယွပ်ႈၼၼ်ႉ ပဵၼ်ၵဝ်ၼႆ ၸွင်ႇၸႂ်ႈ။ ၸႂ်ႈ။ မၼ်းပဵၼ်သၽေႃးတြႃး ပဵၼ်ၼင်ႇၵေႃႈ မဵဝ်းသၽေႃးတြႃးၼၼ်ႉ မၼ်းဢဝ်ႁဝ်းဝႃႈႁႃႉ မၼ်းဢဝ်မၼ်းဝႃႈႁႃႉ။ မၼ်းပဵၼ်ႁင်းမၼ်းတၢင်းမၼ်းၼႆႉ ႁဝ်းယႃႇပေၵႂႃႇဝႃႈပဵၼ်ၵဝ်။ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်း မၼ်းၵဵဝ်ႇၵဝ် မၼ်းပဵၼ်ႁင်းမၼ်းၵေႃႈ ႁဝ်းလူဝ်ႇဢဝ်ၺၢၼ်ႇၼႆႉလႄႈ ပႂ်ႉတူၺ်းၵႂႃႇ။ သတိဢွၼ်ႇႁဝ်းဢေႃႈ သမႃႇထိဢွၼ်ႇႁဝ်းဢေႃႈ ၺၢၼ်ႇႁဝ်းဢေႃႈ ပူႇႁႃႈပႃးၼႆႉ ပႂ်ႉတူၺ်း မိူၼ်ၸိူင်ႉသႅင်ႁဝ်းၼၼ်ႉၼႃႇ ယူႇၵႆၵႆၼႆႉ ပႂ်ႉၶၢတ်ႈဢၵဵင်းဝႆႉ မိူဝ်ႈတေပဵၼ်ႁိုဝ်ထႅင်ႈ မိူဝ်ႈတေပဵၼ်ႁိုဝ်ထႅင်ႈၼႆႉ ႁူႉၸွမ်း ႁူႉၸွမ်း ႁူႉၸွမ်းပၼ် လူႉလႅဝ်လႅၵ်ႈလၢႆႈမၼ်းတိၵ်းတိၵ်းၼႆႉ ဢၼ်ၼႆႉ ႁဝ်းတူၺ်းဝေႇတၼႃႇၵေႃႈ ႁဝ်းႁၼ်ၵႂႃႇပဵၼ်လူႉယဝ်ႉ ၸင်ႇဝႃႈတူၺ်းဝေႇတၼႃႇ ႁႂ်ႈႁၼ်ၵႂႃႇပဵၼ်လူႉၼႆ တေလႆႈတူၺ်းၸိူင်ႉၼၼ်။ ၸိုင်ဝႃႈ ဝေႇတၼႃႇလူႉလႅဝ်ၼႆၼၼ်ႉ ၸဵပ်းႁဵတ်ႇလႄႈ ႁၢႆၵႂႃႇၽိုတ်ႉလႄႈ ၸင်ႇလႆႈဝႃႈ လူႉၵႂႃႇမဵဝ်းၼၼ်ႉၸႂ်ႈ။ မိူဝ်ႈၽွင်းမၼ်းတိုၵ်ႉငၢၼ်းယူႇ ယိၵ်းယိၵ်းပဵၼ်ယူႇ ႁႅင်းႁႅင်းၼၼ်ႉၵေႃႈ မၼ်းၵေႃႈမီး လူဝ်ႇလႆႈတွင်းဝႆႉထႅင်ႈ။ မၼ်းမီးႁၢင်ႈၼႆ ၼႂ်းဝေႇတၼႃႇလူင်ၼႆႉ မီးပဵၼ်လူႉဢွၼ်ႇ ပဵၼ်လူႉဢိတ်းၼႆ မီးယဝ်ႉၼေႃႈ။ မီးပဵၼ်လူႉဢွၼ်ႇ ပဵၼ်လူႉဢိတ်းၼႆ ႁွင်ႉဝႃႈ ၶၼိၵဢၼိၵ်ႉၸ ၶၼိၵမရၼ လူဝ်ႇလႆႈႁၼ်ဢၼ်ၼႆႉ ပဵၼ်ၸွင်ႇႁွင်ႉဝႃႈ ႁၼ်ပဵၼ်လူႉၼႆ။ ၵၢၼ်ဝိပသ်သၼႃႇ ၵၢၼ်ဝိပသ်သၼႃႇၼႆၼၼ်ႉ မၢင်ၸိူဝ်းဢမ်ႇႁူႉၼႃႇ ၵႂႃႇႁဵတ်းၵၢၼ်တြႃးဝိပသ်သၼႃႇ ႁၼ်ၽြႃးဝႃႈ ႁၼ်ရႁၼ်းတႃႇမိၼ်ဝႃႈ ႁၼ်ငဝ်းလႅင်းဝႃႈ ႁၼ်ၽူႇၶဝ်ၽူႈသူႇတေႃႇဝႃႈ ၵိုတ်းထၢင်ႇဝႃႈပဵၼ်တြႃး ဢၼ်ၼၼ်ႉမၼ်းဢမ်ႇၸႂ်ႈတြႃး မၼ်းၵေႃႈပဵၼ်ၼမိၵ်ႈ မၼ်းပဵၼ်ဢၼ်ႇတရၢႆႇတြႃးၵူၺ်း။ ပေႃးတူၺ်းၸိူင်ႉၼၼ် ႁိုင်မႃးၵေႃႈ ၵူၼ်းႁဝ်းၸၢင်ႈယွင်ႇလႆႈတူၺ်း။ ဢၼ်ႁဝ်းတေလႆႈတူၺ်းၼႆႉ လူဝ်ႇလႆႈႁၼ်ဝေႇတၼႃႇၵေႃႈ ႁၼ်ဝေႇတၼႃႇပဵၼ်လူႉ တူၺ်းဝေႇတၼႃႇ ႁႂ်ႈႁၼ်ၵႂႃႇဢီႈသင် လူဝ်ႇႁၼ်ပဵၼ်လူႉ။ ႁၼ်ပဵၼ်လူႉမဵဝ်းလႂ်ၼႆ ႁၼ်ပဵၼ်လူႉဢွၼ်ႇ ပဵၼ်လူႉဢိတ်းဢႃႈ။ ႁၼ်ပဵၼ်လူႉမဵဝ်းလႂ် ပႂ်ႉတူၺ်းႁိုင် ႁႂ်ႈမၼ်းႁၼ်ပဵၼ်လူႉဢွၼ်ႇ ပဵၼ်လူႉဢိတ်းၼႆ။ ဢမဵဝ်း တုၵ်ႉၶဝေႇတၼႃႇၼႆၼၼ်ႉ မၼ်းၵေႃႈမီးၶိင်ႇၶၢဝ်းယၢမ်းမၼ်း မၼ်းၵေႃႈမီးဢသၢၵ်ႈမၼ်းၼႃႇ ယေႃးၵီႇၶဝ် မီးသင်မၼ်း မိူၼ်ၸိူင်ႉၵၢင်ဝၼ်းဢွၵ်ႇမႃး လုၵ်ႉတၢင်းဢွၵ်ႇ ႁႂ်ႈဢွၵ်ႇမႃးၼႆၵေႃႈ ၵွႆးၵွႆးလိူတ်ႇ ၵွႆးၵွႆးမႆႈမႃး တိၵ်းတိၵ်း ၸင်ႇၸႂ်ႈ။ ပေႃးမႃးၽႅဝ်ၵၢင်ဝၼ်း တဵင်ႈဢဝ်ၼႆ ၶႅၼ်းမႆႈဢဝ် ၸၢႆႉၵႂႃႇဢိတ်းၼႆၵေႃႈ မႆႈဢဝ် ပေႃးႁိုင်ၵႂႃႇႁိုင်ၵႂႃႇၵေႃႈ ၵၢင်ဝၼ်းၸၢႆႉၵႂႃႇၸိူၼ်းၵႂႃႇၸမ်တူၵ်းၼႆၵေႃႈ ႁႅင်းၵေႃႈဢူၼ်ႈၵႂႃႇတိၵ်းတိၵ်း။ ဝေႇတၼႃႇၵေႃႈ မိူၼ်ၼၼ်ၼေႃႈ။ မၼ်းမီးၶိင်ႇၶိုၼ်ႈမႃး ၶိုၼ်ႈတိၵ်းတိၵ်း ၶိုၼ်ႈတိၵ်းတိၵ်း ၶိုၼ်ႈတိၵ်းတိၵ်းၵေႃႈ မၼ်းၵေႃႈတေမေႃလူင်း ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်ၼႃႇ။ ႁႂ်ႈယူႇၵႂႃႇမုင်ႈမွင်းဝႃႈ ၶႂ်ႈႁႂ်ႈမၼ်းၸဵဝ်းႁၢႆ ဢၼ်ၼႆႉပဵၼ်လွင်ႈဝႆႉဝၢင်းၸႂ်ၽိတ်းဢၼ်ၼိုင်ႈၼေႃႈ။ ယႃႇပေမွင်းႁႂ်ႈမၼ်းၸဵဝ်းႁၢႆ ဢဝ်မၼ်းဝႃႈ တေလႆႈဝႃႈၸိူင်ႉၼႆ တေလႆႈဢဝ်ၽႂ်ဝႃႈ။ မၢင်ၸိူဝ်း ပေႃးမႃးၼင်ႈတြႃး ၵႂႃႇယွၼ်းသူး သႃႇထုၶႃႈ ပွၵ်ႈၼႆႉ ယႃႇပေႁႂ်ႈၸဵပ်း ၸိူင်ႉၼင်ႇပွၵ်ႈပုၼ်ႉၶႃႈ။ မၼ်းပဵၼ်ဢၼတ်ႉတ မၼ်းဢဝ်ႁဝ်းဝႃႈ ၸင်ႇဢဝ်ႁဝ်းဝႃႈ သမ်ႉထႅင်ႈလူဝ်ႇတွင်းဝႆႉ တုၵ်ႉၶဝေႇတၼႃႇၼႆႉ မၼ်းၸိုၵ်းၽႂ် မၼ်းၸွမ်းၼႃႈလဵၵ်ႉ ၸွမ်းၼႃႈယႂ်ႇ ဢၼ်ၼႆႉပဵၼ်သထေး ၼႆႉပဵၼ်မုၼ်ၸဝ်ႈ ၼႆႉပဵၼ်ၼၢႆးၶၢဝ် ၼႆႉပဵၼ်ၵူၼ်းႁၢင်ႈလီ ၼႆႉပဵၼ်ၵူၼ်းႁၢင်ႈၸႃႉ မၼ်းလိူၵ်ႈၽႂ် မၼ်းၸွမ်းၼႃႈ မၼ်းလိူၵ်ႈၼႃႈ ၸွင်ႇလိူၵ်ႈ မၼ်းလိူၵ်ႈၼႃႈ ၽဵင်ႇၵၼ်မူတ်းဢႃႈ ၽဵင်ႇၵၼ်မူတ်း ၽႂ်ပႆသူၺ်ႇၽႂ် ၽႂ်ပႆသူၺ်ႇၽႂ်လႃႈ။ တုၵ်ႉၶဝေႇတၼႃႇ ႁႂ်ႈဢၼ်ၵႂႃႇပဵၼ်လူႉ ႁဝ်းၵေႃႈပႂ်ႉတူၺ်းမၼ်းလႄႈ ပေႃးတူၺ်းႁိုင်မႃး ၸိူင်ႉၼင်ႇႁဝ်းၸဝ်ႈဝႃႈ တုၵ်ႉၶဝေႇတၼႃႇၼႆႉ မၼ်းတေမီးမိူဝ်ႈသုတ်းမၼ်းၼႃႇ။ ၵၢင်ဝၼ်းၼႆႉ မီးမိူဝ်ႈဢွၵ်ႇၵေႃႈ မိူဝ်ႈတူၵ်း ၸွင်ႇတေမီး။ ဝေႇတၼႃႇၵေႃႈ မီးမိူဝ်ႈဢွၵ်ႇၵေႃႈ မၼ်းၵေႃႈတေမီးမိူဝ်ႈတူၵ်း ႁဝ်းလူဝ်ႇယုမ်ႇယမ်ၸိူင်ႉၼႆ။ ၵူၺ်းၵႃႈ ႁဝ်းတေလႆႈပႂ်ႉၵႃႈႁိုဝ်တႄႉ ဢမ်ႇႁူႉလႆႈၼၼ်ႉလႄႈ။ ၶႂ်ႈႁိုင်ၵႃႈႁိုဝ်ၵေႃႈ မၼ်းတေႁိုင်၊ ဢမ်ႇႁိုင်ၵေႃႈ ၵေႃႈၸၢင်ႈပဵၼ်။ ၼၼ်ႉတႄႉ မီးတီႈႁႅင်းတဝ်ႈႁဝ်းဢႃႈ။ သတ်ႉထႃႇပူဝ်ႇ ဝီႇရိယပူဝ်ႇ သတိပူဝ်ႇ သမႃႇထိပူဝ်ႇ ပိၺ်ႇၺႃႇပူဝ်ႇ မီးတီႈပူဝ်ႇႁႃႈဢၼ်ၼႆႉ မီးတီႈပူဝ်ႇလၢႆဢၼ်။ ၸႂ်ႁဝ်းၵေႃႈ ယုမ်ႇယမ်ႁေ သတ်ႉထႃႇ ဝီႇရိယႁဝ်းၵေႃႈ ၸွင်ႇၸေးသႂ်ႇတီႈၼိူဝ်မၼ်းၼၼ်ႉႁေ သတိၵေႃႈ ပႂ်ႉပႃးၼိူဝ်မၼ်းၼၼ်ႉႁေ သမႃႇထိၵေႃႈ ၼိမ်ယူႇတီႈၼၼ်ႈတိၵ်းတိၵ်းႁေ ၺၢၼ်ႇပိၺ်ႇၺႃႇၵေႃႈ ပၵ်းသႂ်ႇတိၵ်းတိၵ်းႁေ ဢမ်ႇၽၢတ်ႇ။ ပေႃးၸိူင်ႉၼႆတႄႉ ဝေႇတၼႃႇၼႆႉ ႁဝ်းတေၸဵဝ်းႁၼ်တီႈၶွတ်ႇယွတ်ႈမၼ်းၼႃႇ။ မၢင်ပွၵ်ႈမၢင်လႂ်ၵေႃႈ ဝေႇတၼႃႇၼႆႉ မၼ်းၵေႃႈလၵ်းၼႄႁဝ်း ၵူၺ်းၵႃႈ ၶၼ်ႇတီႇႁဝ်းဢမ်ႇတဵမ်ထူၼ်ႈၼႆ ႁဝ်းၵၢၼ်ႉမၼ်းၵႃႈယဝ်ႉၵေႃႈ ၶၼ်ႇတီႇႁဝ်းလူတ်းႁႅင်းဢိတ်း မၼ်းတၼ်းထိုင်ၼႆလႄႈ ႁဝ်းၵၢၼ်ႉသုမ်းမၼ်းၵႂႃႇတင်းၼမ်။ မၢင်ပွၵ်ႈမၢင်လႂ်မႃး ပေႃးမၼ်းၸဵပ်းႁႅင်းၼႃႇၼႆ ပေႃးယေႃးၵီႇၶဝ်မႃးလၢတ်ႈတြႃး မႃးတၢင်ႇပျႃးတြႃးၼႆ ယေႃးၵီႇၶဝ်ၵေႃႈလၢတ်ႈပႃး ဢူၺ်း ၸဵပ်းပေႃးတေတၢႆယဝ်ႉ ၸင်ႇဝႃႈ ၸဵပ်းႁင်ၼေႃႈ။ ၸဵပ်း ပေႃးတေတၢႆဢႃႈ။ မႅၼ်ႈၼေႃႈ ယေႃးၵီႇၶဝ်ၼၼ်ႉ မၼ်းၸိုဝ်ႈဝႃႈ ယေႃးၵီႇတေတၢႆ ၸဵပ်းတေတၢႆၼႆႉ သူမေႃတီႈပွင်ႇဝႆႉလႄႈ ဢီႈသင်တေတၢႆ ၸဵပ်း ဝႃႈၸဵပ်း ၶၢမ်ႇလႆႈ ပေႃးတေတၢႆဢႃႈ ၸဵပ်း ပေႃးတေတၢႆဢႃႈ မႅၼ်ႈဝႃႈ မႅၼ်ႈၼႃႇ ၸဵပ်းၼႆႉ မၼ်းၵေႃႈလၢတ်ႈၼႄ ၵဝ်တေတၢႆဢႃႈ ၵဝ်တေတၢႆဢႃႈ သူယဵၼ်ထႅင်ႈဢိတ်းၼႃႇ ၵဝ်တေတၢႆဢႃႈ။ ယေႃးၵီႇၶဝ်သမ်ႉ ၵူဝ်မၼ်းတၢႆ ၵူဝ်မၼ်းတၢႆ ၼႆယူႇၵၼ်လႄႈ မၼ်းၼိုင်ႈတၢႆလႆႈယဝ်ႉၼႃႇ မၼ်းတၢႆလႆႈ ႁဵတ်းပေႃးၵေႃႈ ႁဝ်းသိုပ်ႇသၢႆၸႂ်ပၼ်ၼႃႇ ၶွင်ႁဝ်းႁၵ်ႉမၼ်းလႄႈ ယေႃးၵီႇၶဝ်ႁၵ်ႉဝေႇတၼႃႇလူး ဝႃႈၼၼ်ၼႃႇ။ မၼ်းၸိုဝ်ႈဝႃႈယေႃး မၼ်းၸိုဝ်ႈဝႃႈ ၵဝ်တေတၢႆ ယေႃးၵီႇတေတၢႆ မၼ်းဝႃႈလူး။ ဢူဝ်း ၸဵပ်းႁႂ်ႈယေႃးၵီႇတေတၢႆဢဝ်ၼႃႇ မၼ်းဝႃႈ ၸဵပ်းတေတၢႆယဝ်ႉ ဝႃႈၼၼ်ၼႃႇ။ ပွႆႇတၢႆလႄႈ ၵေႃႈမႆႈလႆႈ ယေႃးၵီႇၶဝ် ယႃႇပေသီလၢႆၼႃႇ။ ၽူႈတီႈပွင်ႇၼၼ်ႉၼႆႉ ၵေႃႈမႆႈ ၸဵပ်းၼႆႉ မၼ်းၸိုဝ်ႈၵဝ်ၵဝ်ၼႆႉ မၼ်းၸိုဝ်ႈၸဵပ်း သိုဝ်ႈတီႈမၼ်း ပေႃးဢွၵ်ႇတီႈပွင်ႇမၼ်းၼႃႇ ၶိုၼ်ႈတေတၢႆယဝ်ႉ ၸဵပ်းတေတၢႆယဝ်ႉ လိူတ်ႇတေတၢႆယဝ်ႉ ၵူၼ်ႈတေတၢႆယဝ်ႉ မႄႈဢိူၺ်း။ မၢင်ၵမ်းၵေႃႈ ထူၺ်ႈၸႂ်ၵပ်းဢဝ်လႄႈ ပေႃးတၼ်းတေတၢႆယဝ်ႉ ပွႆႇတၢႆလမ်ပဵင်း။ ပေႃးပုထုၸိၼ်ႇတၢႆၼႆႉ ဢရိယႃႇၵေႃႈ ဢမ်ႇၸၢင်ႈၵိူတ်ႇလူး။ ၸႂ်ဢရိယႃႇၼႆႉ ဢမ်ႇၸၢင်ႈၵိူတ်ႇဢိူဝ်ႈ။ ၸႂ်ပုထုၸိၼ်ႇၼႆႉ ဢမ်ႇတၢႆၼႆႉ ၸႂ်ဢရိယႃႇၼႆႉ ဢမ်ႇၸၢင်ႈၵိူတ်ႇ။ ၵွပ်ႈၼၼ်လႄႈ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်း ၼႃထိုဝ်ၶၼ်ႇထီႇၽၢၵ်ႈ ၼႆႉ ပေႃႈၸဝ်ႈမၢဝ်းလူင်သွၼ်ဝႆႉ ဝႃႈၸွမ်း ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်း ၼႃထိုဝ်ၶၼ်ႇထီႇၽၢၵ်ႈ။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်း ၼႃထိုဝ်ၶၼ်ႇထီႇၽၢၵ်ႈ။ လူဝ်ႇလႆႈၼႃထိုဝ်ဢဝ်ဝႃႈ ၵႃႈတီႈပူၼ်ႉလႆႈၸဵပ်းၼႆႉၼႃႇ ၼႃထိုဝ်ၶၼ်ႇထီႇၽၢၵ်ႈၼႆဝႃႈ ၼႃထိုဝ်ဢဝ် ၼူၵ်ႇၼႃတိုဝ်ႉတၼ်ဢဝ် ဢမ်ႇၽိုတ်ႉၼႆၵေႃႈ တိုၼ်းဝႃႈဢမ်ႇၽိုတ်ႉ၊ ၼိုင်ၼႆၵေႃႈ တိုၼ်းဝႃႈဢမ်ႇၼိုင်။ မၼ်းလႆႈလၢတ်ႈၼႆႉ ၵဝ်တေတၢႆယဝ်ႉ ၸဵပ်းတေတၢႆယဝ်ႉၼႆၵေႃႈ ၶႂ်ႈတၢႆတၢႆ ဝႃႈၸိူင်ႉၼၼ်ၼႆ ယေႃးၵီႇၶဝ်။ လူဝ်ႇပေႉၸႂ်ၼႆ ပေႃးဢမ်ႇပေႉၸႂ်လႆႈၼႆတႄႉ ႁဝ်းၼင်ႈတြႃးမိူဝ်ႈလႂ် မိူဝ်ႈလႂ်ၵေႃႈ မၼ်းၶိုၼ်းမိူၼ်လဝ်းၵႆႇတီႈၼႆႈၵူၺ်း။ ပဵၼ်လုၵ်ႈၶႄႇလဝ်းၵႆႇ လဝ်းၵႆႇ လၢႆးၵဝ်ႇ။ ၶိုၼ်းမႃးၼင်ႈထႅင်ႈပီၼႆႉမႃး ဝႃႈပဵၼ်လဝ်းၵႆႇ လၢႆးၵဝ်ႇ တီႈၼႆႈၵူၺ်း။ ႁဝ်းဢမ်ႇပၼ်တၢႆၼၼ်ႉၼႃႇ ႁဝ်းသေလၢႆမၼ်းၼႃႇ။ မၼ်းဝႃႈ ၵဝ်တေတၢႆယဝ်ႉ ၸဵပ်းၼႆဝႃႈ ၸဵပ်းတေတၢႆယဝ်ႉ ၸဵပ်းတေတၢႆယဝ်ႉ။ ႁဝ်းလူဝ်ႇဝႆႉၸႂ်ဝႃႈ ဢဝ်မိူဝ်ႈဝႃႈ ၶႂ်ႈပဵၼ်သင်ပဵၼ် ႁဝ်းလူဝ်ႇဝႆႉၸႂ်။ ပေႃးဝႆႉၸႂ်လႄႈ ၸိူင်ႉၼၼ်ၵေႃႈ မၼ်းပူၼ်ႉ 5 မိၼိတ်ႉ လူဝ်ႇထႅင်ႈ 5 မိၼိတ်ႉ 2 မိၼိတ်ႉ ၶႃႈၼႆၵေႃႈ ႁဝ်းၵေႃႈၸင်ႇတေပူၼ်ႉယဵၼ်ယဵၼ်ၼေႃႈ။ ႁဝ်းသမ်ႉၵႂႃႇယုၵ်ႉယၢႆႉၶၢႆႉၼိုင်ပႅတ်ႈၵေႃႈ ဢၼ်ၼၼ်ႉ မၼ်းဢဝ်ႁၢင်ႈပႅတ်ႈယဝ်ႉၼႃႇ။ မိူၼ်ၸိူင်ႉၶႆႇၵႆႇႁၢင်ႈ ၸိူင်ႉႁဝ်းဝႃႈၼၼ်လႄႈ ပေႃးဢမ်ႇငွမ်းလီလီ ႁဝ်းၵႆႉၵႆႉၶဝ်ၶွၼ်းၶွၼ်းမၼ်းၼႆၵေႃႈ သၼ်ႇထေႇလူႉၵေႃႈ မၼ်းတႅၵ်ႇ ၶႆႇၵႆႇၼႆႉ မၼ်းတႅၵ်ႇပဵၼ်ၵႆႇမႃး ၵေႃႈမိူၼ်ၼၼ်ၼေႃႈ။ ႁဝ်းတူၺ်းဝေႇတၼႃႇ ႁႂ်ႈႁၼ်ၵႂႃႇ ပဵၼ်လူႉ ႁႂ်ႈႁၼ်သၽေႃး ၶၼိၵၼိၸ်ႉၸ ၶၼိၵမရၼ ပဵၼ်လူႉ ဢၼ်ပဵၼ်လူႉ ႁႂ်ႈလႆႈတူၺ်းၵႂႃႇ။ ဝေႇတၼႃႇၼၼ်ႉ မၼ်းမေႃမိူၼ်ႁိုဝ် မၢင်ပွၵ်ႈၵေႃႈ သတ်ႉထႃႇပူႇ ဝီႇရိယပူႇ သမႃႇထိပူႇ သတိပူႇ ပိၺ်ႇၺႃႇပူႇႁဝ်း မၼ်းမိူၼ်ၸိူင်ႉတိုၵ်းသိုၵ်းၼၼ်ႉၼႃႇၼေႃႈ။ ႁဝ်းၵႂႃႇတိုၵ်းႁၢင်ႈၼႃႇ ႁဝ်းတိုၵ်းတပ်ႉဝေႇတၼႃႇ တိုၵ်းႁၢင်ႈၼေႃႈ တိုၵ်းတပ်ႉဝေႇတၼႃႇၼႆႉ ႁဝ်းလႆႈလႅဝ်ပူႇႁႃႈပႃးၶိုၼ်ႈလေႃႇၼၼ်ႉၼႃႇ။ သတ်ႉထႃႇပူႇၵေႃႈ ယုမ်ႇယမ်တႄႉတႄႉ၊ ဝီႇရိယပူႇၵေႃႈ ၶတ်းၸႂ်တႄႉတႄႉ၊ သတိပူႇၵေႃႈ ဢမ်ႇပၼ်သတိလုတ်းႁေၽၢႆႇ၊ သမႃႇထိပူႇၵေႃႈ ၸႂ်ၼႆႉၼိမ်သႂ်ႇ ယိုဝ်းသႂ်ႇၵၼ်ၼၼ်ႉတိၵ်းတိၵ်း၊ ပိၺ်ႇၺႃႇပူႇၵေႃႈ မၢၵ်ႇၵွင်ႈႁဝ်းၼႆႉ ၼၵ်းသႂ်ႇ ၼၵ်းသႂ်ႇ တီႈတပ်ႉၼၼ်ႉတိၵ်းတိၵ်း၊ လွင်ႈၵိုတ်းထၢၼ်ႇၼႆႉၵေႃႈ တပ်ႉၼၼ်ႉတႅၵ်ႇ တပ်ႉဝေႇတၼႃႇၼၼ်ႉ မၼ်းၼၼ်ႉၼႃႇ ၼႆႉႁဝ်းၵႂႃႇယိုဝ်း ထွင်ႈထႅင်ႈ ထွင်ႈထႅင်ႈၼႆႉၵေႃႈ မၼ်းၵွႆၼေႃႈ လူဝ်ႇၸၢင်ႈႁႂ်ႈယိုဝ်း ႁႂ်ႈတပ်ႉဝေႇတၼႃႇတႅၵ်ႇ။ ပေႃးတပ်ႉဝေႇတၼႃႇတႅၵ်ႇယဝ်ႉၼႆၵေႃႈ ဝေႇတၼႃႇပုတ်း ပဵၼ်လူႉၽုတ်းၼႆၼႃႇ။ ဝႃႈၸဝ်ႈၼႆႉ ဝေႇတၼႃႇပုတ်း ပဵၼ်လူႉၽုတ်း တႅပ်းပုတ်းၵိလေႇႁၢၵ်ႈ ဝေႇတၼႃႇပုတ်း ပဵၼ်လူႉၽုတ်း တႅပ်းပုတ်းၵိလေႇႁၢၵ်ႈ။ ဢၼ်ၼႆႉ ၸဝ်ႈမၢဝ်းလူင်တႅမ်ႈဝႆႉ။ ပေႃးယၵ်ႉ ယၵ်ႉ ယၵ်ႉ ဝေႇတၼႃႇၼႆႉ မၼ်းၸိုဝ်ႈၵေႃႈ ၵေႃႈၼႆႉ မၼ်းၸိုဝ်ႈဝေႇတၼႃႇ။ ပေႃးယၵ်ႉဢဝ်ဝေႇတၼႃႇၼႆႉ ပုတ်းလူင်းၵႂႃႇပႅတ်ႈလႄႈ ၽိုင်ႈၼႆ ပုတ်းလူင်းၵႂႃႇ ဝေႇတၼႃႇပုတ်း ပဵၼ်လူႉၽုတ်းၼႆ ၵမ်းၼၼ်ႉ ၽဵဝ်ႈ လႆႈပဵၼ်လူႉၼႆ ဢွၵ်ႇမႃးတင်းတူဝ်တင်းၶိင်းဢိူဝ်ႈ။ ႁဝ်းဢမ်ႇတၵ်ႉတင်ႈၸႂ်တူၺ်းမၼ်းၵေႃႈ ဝေႇတၼႃႇၽုတ်း ပဵၼ်လူႉၽုတ်းၼႆ ဢူဝ်း ပေႃးတၼ်းၽိုင်ႈမႃး လုပ်ႇပၼ်တူဝ်ႁဝ်းၼႆႉ ဝေႇတၼႃႇၼႆႉ ၸိၵ်းႁူဝ်တေႃႇပၢႆတိၼ် ဢဝ်ၶဵမ် ပၢႆၶဵမ်ၸမ်ႈၵၼ်လႄႈၵေႃႈ မၼ်းမီးယူႇၵူႈတီႈၼၼ်ႉၼႃႇ။ ၸိၵ်းႁူဝ်တေႃႇပၢႆတိၼ် ဝေႇတၼႃႇၽုတ်း ပဵၼ်လူႉၽုတ်း တႅပ်းၵုတ်းၵိလေႇႁႃႉၼႆႉ ဢၼ်ၼၼ်ႉ ၽွင်းမိူဝ်ႈၼၼ်ႉ ႁဝ်းတူၺ်းဝေႇတၼႃႇၼႆႉၵေႃႈ တၢင်းဢဝ်ၺၢၼ်ႇႁဝ်းယႅၵ်ႈဝႃႈ ဝေႇတၼႃႇ ၸိုဝ်ႈၵဝ်ၵဝ်ၼႆႉ ဢမ်ႇၸႂ်ႈဝေႇတၼႃႇ တူၺ်းဢၼ်လူႉဢၼ်လႅဝ်မၼ်း ပဵၼ်လူႉဢၼ်ပဵၼ်လူႉဢိတ်း ၶၼိၵၼိတ်ႉၸ ၶၼိၵမရၼၼႆႉ ဝေႇတၼႃႇၽုတ်း ပဵၼ်လူႉၽုတ်း တႅပ်းၵုတ်းၵိလေႇႁႃႉၼႆႉ မၵ်ႉတြႃး ၽူဝ်ႇတြႃးၵေႃႈ ၸၢင်ႈလႆႈ ၽွင်းမိူဝ်ႈဝေႇတၼႃႇႁဝ်း ပုတ်းၶၢတ်ႇၼၼ်ႉဝႃႈ။ ၼႆႉမၼ်းမီးၵႃႈၶၼ်ၼႃႇၼႆႉ ၸႂ်ႈဢမ်ႇၸႂ်ႈ။ ပေႃးဢမ်ႇႁူႉတီႈပွင်ႇမၼ်းလႄႈ လူဝ်ႇၵူဝ်ၸဵပ်းဢိူဝ်ႈ ၵူဝ်တၢႆဢိူဝ်ႈၼႆ ၸိူင်ႉၼင်ႇၸဝ်ႈမၢဝ်းလူင်ဝႃႈ ပေႃးၵူဝ်တၢႆတြႃး ဢမ်ႇၵၢႆတူဝ် ဝႃႈၵေႃႈ ပေႃးၵူဝ်တၢႆၼႆႉ တြႃးဢမ်ႇၵၢႆတူဝ်၊ ပေႃးဢမ်ႇၵူဝ်တၢႆၼႆႉ တြႃးၼႆႉ မႃးၸူးႁဝ်း ႁႂ်ႈပဵၼ်ၵူဝ်တၢႆ။ မိူၼ်ၸိူင်ႉၼႆ ၼွင်ဢၢင်ႇသီႇပေႃႉၼၼ်ႉ မၼ်းပဵၼ်ႁူဝ်ၶဝ်ႇၶတ်း ၼင်ႈ 2 ၼႃႇရီႇ မိူဝ်ႈလႂ် ပေႃးတွႆႇၸီႉၸီႉၵေႃႈ မၼ်းလုၵ်ႉလႆႈ လႅၼ်ႈၶႃမၼ်းၼႆႉ မိပ်ႇ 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 ယူႇၵမ်းမႃး ၸင်ႇလႆႈလုၵ်ႉဢႃႇႁၢၼ် ၵိူဝ်ႉ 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 လူင်းၵျွင်းၵႂႃႇ။ တႃႇဝၼ်းမႃးထွမ်ႇတြႃးႁူဝ်ၼႆႉ ဝေႇတၼႃႇ ၸိုဝ်ႈၵဝ်ၵဝ် ၸိုဝ်ႈဝေႇတၼႃႇ မၼ်းၶႂ်ႈတၢႆတၢႆ ၵေႃႈဢမ်ႇသေလၢႆမၼ်းၼႃႇ မၼ်းၵေႃႈၼင်ႈမႃး 1 ၼႃႇရီႇပၢႆ 45 မိၼိတ်ႉၼႆႉ ႁူဝ်ၶဝ်ႇၼႆႉ တၢၼ်ႇတေပုတ်းဢႃႈ။ ပေႃးၼၼ် ၸင်ႇဢွၼ်မႃး ဢလူဝ်း ၶႂ်ႈတေပုတ်းတီႈလူး ၶႂ်ႈၸဵပ်းၼႃႇ ၶႂ်ႈၸဵပ်းႁႅင်းဝႃႈဝႃႈ။ ပေႃးၸႂ်ႁဝ်းယွမ်းၵႂႃႇၵေႃႈ ဝေႇတၼႃႇၼႆႉ ႁႅင်းၶိုၼ်ႈမႃးၼၼ်ႉၼႃႇ။ ပေႃးဝႃႈ ၶိုၼ်ႈတၢႆတၢႆလူး မၼ်းၵၼ်ၼႆၸိုင် ၶိုၼ်ႈတၢႆတၢႆလူး ဢူဝ်ႈ ၼႆ ဝေႇတၼႃႇၼႆႉ ဢၢပ်ႈၶဵဝ်ႈယွမ်းၵႂႃႇပဵၼ်ဝႃႈ ပိူၼ်ႈၼႆႉ ၵေႃႈယွမ်းပၼ်မၼ်းၼႆႉ ပေႃးၸဵပ်းမႃး ၸဵပ်းမႃး ငၢၼ်းယိုဝ်း ငၢၼ်းယိုဝ်း ႁိုင်ပေႃးတႅပ်း မၼ်းၵေႃႈဢမ်ႇၸၢင်ႈဝႃႈႁိုဝ် ၵမ်းလိုၼ်း ၸုတ်ႉ ၼႆၼၼ်ႉၼႃႇ ယဝ်ႉတီႈၸုတ်ႉ ၼႆၶေႃႈလဵဝ် လၢႆၶေႃႈ မၼ်းၵေႃႈၸုတ်ႉ ဢမ်ႇၸၢင်ႈဝႃႈႁိုဝ် ပဵၼ်လူႉၵေႃႈဢမ်ႇၸၢင်ႈတူၺ်း ဢလူဝ်ႇဝေႇတၼႃႇၼႆႉ ငၢၼ်းသႂ် ငၢၼ်းသႂ် မၼ်းၵေႃႈဢမ်ႇၸၢင်ႈဝႃႈႁိုဝ် ငႅၵ်ႉၵတ်းၶဵဝ်ႈႁေ ဝႃႈၼႆၸိုင်ၼႆၶႃႈ ၶႂ်ႈတၢႆတၢႆ ၶႂ်ႈတၢႆတၢႆ မၼ်းဝႃႈႁႃႉ ၶႂ်ႈတၢႆတၢႆ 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 ဢမ်ႇတၼ်းႁိုင် မီးမွၵ်ႈ 10 မိၼိတ်ႉ မၼ်းမႃးငၢႆႈ 1 ၼႃႇရီႇပၢႆ 45 မိၼိတ်ႉၼႃႇ ထႅင်ႈ 10 မိၼိတ်ႉ မၼ်းဝႃႈၸမ်တွႆႇၸီႉၸီႉဢႃႈ ၵိုတ်းမွၵ်ႈ 5 မိၼိတ်ႉလႆႈ ၶႂ်ႈတၢႆတၢႆ ၶႂ်ႈတၢႆတၢႆ ဢမ်ႇမႃးဢဝ်ႁူဝ်ၶဝ်ႇၼၼ်ႉ ထုပ်ႉ ၼႆ ပုတ်းပႅတ်ႈပႅတ်ႈဝႃႈ ပိူဝ်ႈၼၼ်ၵေႃႈ ပဵၼ်လူႉၼႆ ၽြႃးပီႈ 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 ပေႃးတၼ်းၵိူဝ်မႃးၽုၵ်ႇ ပေႃးတၼ်းပိူၼ်ႈၶိူဝ်းၵိူဝ်ၼၼ်ႉၼႃႇ လူဝ်ႇတႅပ်းထုပ်ႉထုပ်ႉထပ်ႉထပ်ႉ တႅပ်းထုပ်ႉထုပ်ႉထပ်ႉပႅတ်ႈ ဢဝ်ၽႅပ်ႉၼႆ မိင်းလူင်းၵႂႃႇပႅတ်ႈႁေ ပိူၼ်ႈတွႆႇၸီႉၸီႉၶျႃႉတြႃး မၼ်းႁူႉ ဢဝ်ၶျုၵ်ႈငိမ်းၵႂႃႇ ပိူၼ်ႈႁူႉတူဝ်မႃး ၵတ်းငႅၼ်းငႅၼ်း မဝ်တူဝ်မဝ်ၸႂ် ဢႃးလူဝ်း လုၵ်ႉလူင်းလႆႈၵမ်းလဵဝ် ဝၼ်းၼၼ်ႉတႄႉ ဢူဝ်ႈ ၶဝ်ဢမ်ႇၶတ်းဢႃႈ။ မႃးၶူပ်းဝႆႈၸဝ်ႈႁေ ဢႃးလူဝ်း ၸဝ်ႈသြႃႇ ၵျေးၸူးယႂ်ႇၶႃႈ ၵျေးၸူးယႂ်ႇၶႃႈ ၵျေးၸူးယႂ်ႇၸိူင်ႉႁိုဝ် မႄႈဢွၵ်ႇၼွင်ဢၢင်ႇ ဢႃးလူဝ်း ဝေႇတၼႃႇၼႆႉ ၶႃႈႁူႉလွင်ႈလီၼႃႇၵမ်းၼႆႉ ၼႆ ႁူႉၸိူင်ႉႁိုဝ်ၼႆ မၼ်းမိူၼ်မႃႁၢႆႉ မိူၼ်ၼင်ႇၼေႃႈ ႁဵတ်းႁိုဝ်မိူၼ်မႃႁၢႆႉၼႃႇ မႄႈဢွၵ်ႇၼႆႉ မဵဝ်းမႃႁၢႆႉၼႆႉ ပေႃးႁဝ်းၵူဝ် မၼ်းလမ်းၶူပ်းႁဝ်းတိၵ်းတိၵ်းဢိူဝ်ႈ ၼႆဝႃႈ ၸွင်ႇၸႂ်ႈ။ ပေႃးႁဝ်းဢမ်ႇၵူဝ်ၵေႃႈ မၼ်းလမ်းၶူပ်းႁဝ်းၵၼ်ၼႃႇ။ ဝႃႈႁိုဝ်ၼႆ မႄႈဢွၵ်ႇၼႆႉ ၶႂ်ႈဝႃႈႁိုဝ်ၼႆ ဝေႇတၼႃႇၶႃႈၼႆႉ ပေႃႇမႃး ပေႃးၶႃႈဝႃႈ ဢလူဝ်း ဢလူဝ်း ဢလူဝ်းၼႆ မၼ်းၶႅၼ်းၸဵပ်းႁႅင်းဢေႃႈ။ ပေႃးၶႃႈဝႃႈ ၶႂ်ႈတၢႆတၢႆ ၶႂ်ႈတၢႆတၢႆၼႆ မၼ်းယွမ်းၵႂႃႇဢေႃႈ။ ၶႃႈၵေႃႈဢမ်ႇၸၢင်ႈဝႃႈ ၶႃႈဝႃႈ ၶႂ်ႈတၢႆတၢႆ ၶႂ်ႈတၢႆတၢႆၼႆၵေႃႈ ဢဝ်မၼ်းပုတ်းပင်းၵႂႃႇ ၶႃႈၵေႃႈႁၼ် ပဵၼ်လူႉၽုတ်း ပဵၼ်လူႉသုတ်းတႄႉၶႃႈ။ ဢၼ်ၸဵပ်းဢၼ်ၶိုၼ်ႈၵေႃႈဢမ်ႇမီးဢေႃႈ။ ၼင်ႈဢုပ်ႇၸဝ်ႈသြႃႇ တီႈလဵဝ်ၵေႃႈႁၼ်ၶႃႈ ပဵၼ်လူႉၼႆၼႆႉ ဢၼ်ၼၼ်ႉၼေႃႈ ပိူၼ်ႈႁွင်ႉဝႃႈ ဝေႇတၼႃႇပုတ်း ပဵၼ်လူႉသုတ်း တႅပ်းပုတ်းၵိလေႇႁႃႉ ဢၼ်ၼၼ်ႉ။ ပေႃးႁဝ်းၵၼ်ႈလႆႈဝေႇတၼႃႇၼၼ်ႉ မၼ်းတိုဝ်ႉဢၼ်ၼႆႉ ပေႃးႁဝ်းၼၢၼ်းၶၢမ်ႈၵေႃႈ ႁဝ်းၼၢၼ်းထူပ်းတြႃး ၼႆႉပဵၼ်လၢႆးၽႂ်း တႃႇတေႁူႉဢၼ်ပဵၼ်လူႉၸဵပ်း ပဵၼ်လူႉၸၢင်ႈၼႃႇ ပဵၼ်လၢႆးဢၼ်ၼႆႉလႄႈ ၼင်ႈယၢပ်ႇႁိုင်ႁိုင် ယႃႇပေၼိုင်ၸဵဝ်းထိုင်တီႈၽူဝ်ႇမၢၵ်ႈ ဢၼ်ၼၼ်ႉၼႃႇ။ ပေႃးတူၺ်းဝေႇတၼႃႇၵေႃႈ ႁဝ်းႁၼ်ၵႂႃႇၸွမ်းၵၼ်မူတ်းယဝ်ႉ။ တႄႉဝႃႈ ၶမ်ႈၸူင်မႃး ပေႃးႁဝ်းလႆႈလၢတ်ႈၼႄ ႁဝ်းတူၺ်းဝေႇတၼႃႇၼႆၵေႃႈ စိတ်တႃႇၼုပသၼႃႇၵေႃႈပႃး ၵႃႇယႃႇၼုပသၼႃႇၵေႃႈပႃး ထမ်ႇမႃႇၼုပသၼႃႇၵေႃႈပႃး မၼ်းႁူမ်ႈၸွမ်းၵၼ်မူတ်းဢႃႈ။ ၼႆႉတေပွင်ႇၸႂ်ၵႂႃႇ။ မိူဝ်ႈၼႆႉ ႁဝ်းမႃးလၢတ်ႈၼႄ ပၼ်ႁႅင်းတြႃးယေႃးၵီႇၶဝ် တၢင်းႁူႉၸၼ်ႉသုင်မၢႆသွင် ၶၢဝ်းယၢမ်းမၼ်းတဵမ်ထူၼ်ႈလႄႈ ၶမ်ႈၸူင်မႃး ၸင်ႇၶိုၼ်းသိုပ်ႇႁေႃးပၼ်ထႅင်ႈမၢႆသၢမ် ႁႂ်ႈယေႃးၵီႇၶဝ် ၶတ်းၸႂ်ၵၼ်တြႃး ၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးဢၢၼ်ႇၵၼ်။ ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။